ၸႂ်ႈၶႃႈ ၸူမ်းၶႃႈ ပီႈပဵၼ်ၶုၼ်ႁေႃၶမ်းၵေႃႈလီၶႃႈယဝ်ႉ။ ဢၼ်ၶႃႈၸဝ်ႈၶဝ်တႄႉ ပဵၼ်မႃးၶႃႈလူး။ ၼႆၶႃႈၼႃႇ ပေႃးဢၢႆႈပီႈဢၢႆႈၼၼ်ႉၼႃႇ လႅၵ်ႈမၢတ်ႈမီးၼိုင်ႈၶႃႈယိူင်း။ ၸႂ်ႈတႄႉၸႂ်ႈၼႃႇ မၼ်းပဵၼ်ႁိူၼ်းပိူၼ်ႈလူး မိူဝ်ႈဝႃး မၼ်းၸႂ်ႈႁိူၼ်းမႂ်းတႄႉလူး။ ႁိူၼ်းၶႃႈတႄႉဢေႃႈ။ ၼၼ်ႉ ၸႂ်ႈၸႂ်ႈၵေႃႈ ၶၢၼ်ႉထဵင်ၵၼ်ၼေႃႈ ယူႇၼႂ်းတႄႉၸဝ်ႈဝႃႈ လွႆးလွႆးႁူႉလႆႈ။ ၵွႆးၵႃႈ ဢၼ်ဢီႇမႃး မိူဝ်ႈၵွႆး မိူဝ်ႈဝႃး ဝႃႈႁိုဝ်ၵွႆးၵွႆးလႃႇၼႆၵေႃႈ မႂ်းဢမ်ႇႁူႉ ဢမ်ႇႁူႉၶႃႈ ၶႃႈၵႂႃႇလုမ်းၶႃႈဢေႃႈ။ ပေႃးၶႂ်ႈႁူႉထၢမ် ဢေႈ ၼႆၶႃႈၼႆႉ ၼွင်ႉၵွႆး ဢေႃႈ ပီႈလူး သူမႃးဝႃႈႁိုဝ်ၵွႆးၵွႆး မိူဝ်ႈဝႃးၼႆႉ။ ၸႂ်ႈလႄႈၶႃႈပီႈ။ လွင်ႈသင်မႃးၼႃႇ ၵူႈမဵဝ်းမဵဝ်း ၵူႈမဵဝ်းမဵဝ်းၼႆႉ ၶႃႈႁဝ်းၶဝ်ဢမ်ႇဝႃႈတၢင်းဝႃႈၶႃႈ။ ၵွႆးၵႃႈ သင်ၸိူဝ်ႉပီႈဢၢႆႈႁဝ်းၶႃႈ ထၢမ်ဝႃႈ ပဵၼ်ၶေႃမဵဝ်းၼႆႉ မၼ်းမႃးဝႃႈႁိုဝ်၊ မဵဝ်းၼႆႉ မၼ်းမႃးဝႃႈႁိုဝ် ၼႆတႄႉ ၶႃႈႁဝ်းၶဝ် သလၢင်းလႆႈမူတ်းမူတ်းၶႃႈဢေႃႈ။ ဢေႃႈ ထုၵ်ႇထၢမ်ပဵၼ်ၶေႃႈပဵၼ်ၶေႃႈႁႂ်ႈၼႆႁႃႉ။ ၸႂ်ႈဢေႃႈ။ ႁဵတ်းၼႆၵႂႃႇ။ ၼိုင်ႈ ၸွမ်းၼင်ႇၽႂ်ဝႆလူင်ၼၼ်ႉ မၼ်းမႃးဝႃႈႁိုဝ်၊ ဢဝ်ႁဵတ်းႁိုဝ်ယူႇ ႁဵတ်းႁိုဝ်ၵိၼ် ႁဵတ်းႁိုဝ်ၽႂ်ဝႆလူင်ၼၼ်ႉ ၵႄႈၽႂ်ဝႆပၼ်တၢင်းၵႂႃႇ။ ဢေႃႈ ၽႂ်ဝႆလူင်ၼၼ်ႉၶႃႈ။ မၼ်းဝႃႈ ၼႆဝႃႈ မႃးလၢတ်ႈၼႄၶႃႈၼႃႇၼေႃႈ ပီႈလူးႁဝ်းၼၼ်ႉၼေႃႈ။ မိူဝ်ႈယၢမ်းၼင်ႇၼၼ် မိူဝ်ႈႁဝ်းတေၸႃႉၵၼ် တေႁဝ်းမီးၽႂ်ဝႆလၢႆးလူင်ၽိုၼ်ၼိုင်ႈ ဝႃႈၼႆၶႃႈဝႃႈ။ ၵမ်းၼႆႉၵွႆးၵႃႈ ပူႇၵႄႇၼႂ်းဝၢၼ်ႈႁဝ်းၼၼ်ႉ သမ်ႉမီးၽႂ်ဝႆ။ ပူႇၵႄႇၼႂ်းဝၢၼ်ႈႁဝ်းၼၼ်ႉ သမ်ႉဝႃႈ ၸၢင်ႈႁဵတ်းႁိုဝ် ၶိုဝ်သွင်ၵေႃႉၵေႃႈ ၶိုဝ်မီးၽႂ်ဝႆ ၶီႈတႄႉၵေႃႈ ၶႅင်ႇပေႃးမိူဝ်းႁိူၼ်းၶိုဝ်ၼင်ႇၵဝ်ႇ။ ႁိူၼ်းၵဝ်ပူႇၵႄႇၼႆႉ ၵႆႉပိူၼ်ႈၵႆႉမႃးဢုပ်ႇၵၼ် ပိူၼ်ႈၵႆႉမႃးၼွၼ်းႁိူၼ်းၵဝ် ၵွႆးၵႃႈ ဢဝ်ၽႂ်ဝႆၶိုဝ်ၼၼ်ႉ မႃးမႅင်ႇၵဝ်ႁေ ဢဝ်တႄႉဢဝ်လၢႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ လၵ်းၶႃႈမၼ်း ၽႂ်ဝႆၶိုဝ်ၼၼ်ႉ 1 လိူၼ်လႂ် 5 မူး လိူဝ်သေၼၼ်ႉယဝ်ႉ ၶိုဝ်ဢမ်ႇလႆႈသဵဝ်ႇလႆႈထၢမ်းသင် ၶိုဝ်လူတ်ႉလၢတ်ႈယဝ်ႉ။ ၼႆ ဝႃႈၼႆၶႃႈ။ ၽႂ်ဝႆၼၼ်ႉ လၵ်းၶႃႈၵေႃႈ လိူၼ် 5 မူးၶႃႈဝႃႈ။ လိူဝ်သေၼၼ်ႉၵႃႈ ၵမ်းၼႆႉ သမ်ႉပႆဢမ်ႇလႆႈသဵဝ်ႇလႆႈထၢမ်းသင် ဝႃႈၼႆၶႃႈဝႃႈ။ ပီႈလူဝ်ႇမႃးသမ်ႉ မိူဝ်ႈဝႃး ဝႃႈၼႆၶႃႈ။ ပီႈဢၢႆႈဢိူၺ်း ၸႂ်ႈ ၸႂ်ႈ။ လိူၼ် 5 မူး 5 မူးၼႆႉတႄႉ ဢမ်ႇၸၢင်ႈဝႃႈယဝ်ႉၼႃႇ။ လႆႈၵိၼ်လႃႇၸႃႇတႄႉတႄႉ။ ထၢမ်မၢင်လူင်ႁႃႉ ၽူဝ်မေး ထၢမ်သင် လႆႈၵိၼ်ယွၼ်ႉၽႂ်ဝႆလၢႆးလူင်ၼၼ်ႉဢႃႈ။ ဝူဝ်းလူး ဝူဝ်းလူး မၼ်းဝႃႈၼႃႇ ဝူဝ်း သွင် ဝူဝ်းလူး။ ဢေႃႈ ဝူဝ်းၶႃႈ။ ဝူဝ်းၼႆႉ မၼ်းဝႃႈ သူဢိူဝ်ႈ ၼႆဝႃႈ ႁဝ်းၵေႃႈ ၵူၼ်းတိၼ်လိၵ်ႈမိုဝ်း ၵူၼ်းတိၼ်လိၵ်ႈမိုဝ်းလဵဝ် ၵူၼ်းၽူႈဢွၼ်ႇၵူပ်ႉမေးၵွႆး။ ပေႃးၽူႈဢွၼ်ႇၵူပ်ႉမေးၵွႆး ပေႃးၼႆၸိုင် သမ်ႉတေဝႃႈ ၵႂႃႇႁႃ မၢင်ပွၵ်ႈၵေႃႈတေႁၼ် မၢင်ပွၵ်ႈၵေႃႈတေဢမ်ႇႁၼ်။ ပေႃးဢမ်ႇႁၼ်ယဝ်ႉၸိုင် သမ်ႉတေၶဝ်ႈႁူၵ်ႉၶဝ်ႈႁိူၵ်ႈပိူၼ်ႈ။ ပေႃးၽူၼ်မႃး မႄႈယိင်းၵႂႃႇၵွႆးၵေႃႈ သမ်ႉတေဢမ်ႇႁတ်း၊ ပေႃးၵူၼ်းၸၢႆးၵႂႃႇၸွမ်း တင်းႁိူၼ်းသမ်ႉလိုမ်းၸႂ်။ ၼႆၸိုင် ၵေႃႉသွင်ၵေႃႉပဵၼ်ၵေႃႉၼိုင်ႈ ၼႆတႄႉ တႃႇၵႂႃႇၽၢၵ်ႇပီႈၼွင်ႉလဵင်ႉႁေယဝ်ႉ။ လိူဝ်သေၼၼ်ႉ ၵႃႈၶီႈဝူဝ်းၵေႃႈ ဢၼ်ပိူၼ်ႈဢဝ်သႂ်ႇသူၼ်ၼၼ်ႉ 1 ဝၼ်းသမ်ႉ 5 ပႄး 5 ပႄး။ လိူဝ်သေၼၼ်ႉ ဝူဝ်းၼၼ်ႉ ပွင်ၽႄႈမႃးၼႆၵေႃႈ ပေႃးသွင်တူဝ် သၢမ်တူဝ် ဝူဝ်းပျႃးဢဝ်သွင်တူဝ် ပိူၼ်ႈဢဝ်ၼိုင်ႈတူဝ်ၵွႆး။ ၼႆတႄႉ ဝူဝ်းၵေႃႈ ၽႄႈမႃးၼမ်ၼႃႇယဝ်ႉ။ မိူဝ်ႈလဵဝ်ၼႆႉလႄႈ ပျႃးႁဝ်းတႄႉ လႆႈၵိၼ် ၵႃႈၶီႈဝူဝ်းၼၼ်ႉ ဝၼ်း 5 ပႄး ဢမ်ႇၵႃး ဝူဝ်းၵေႃႈ သမ်ႉပဵၼ်ဝူဝ်းပျႃးႁဝ်းၶိုၼ်း ဝႃႈၼႆၶႃႈဝႃႈ။ ပဵၼ်ဝူဝ်းပီႈ တၢင်းၽူဝ်တၢင်းမေး ဝႃႈၼႆၶႃႈဝႃႈ။ ဝႃႈမႃးသမ်ႉ မိူဝ်ႈဝႃးၼႆႉ ၸႂ်ႈ ၵႃႈၶီႈဝူဝ်းသႂ်ႇသူၼ်ပီႈၼွင်ႉၵေႃႈ ဝၼ်း 5 ပႄး 5 ပႄး ပိူၼ်ႈမႃးသိုဝ်ႉၵႂႃႇ ႁဵတ်းၼႆတႄႉ။ ဝူဝ်းၵေႃႈ တင်းၼမ် မိူဝ်ႈလဵဝ် မွၵ်ႈမီး 20 ပၢႆၵႂႃႇ ၼမ်ယၢဝ်းယဝ်ႉၵေႃႈဝႃႈ။ မွၵ်ႈမီး 20 ပၢႆၼႆႉ။ ၶိူဝ်းၵႂၢႆးလူး ၶိူဝ်းၵႂၢႆးလူး ဝႃႈႁိုဝ်လႃႇၼၼ်ႉ။ ဢေႃႈ ၶိူဝ်းၵႂၢႆးၵေႃႈ သမ်ႉၶႃႈဢေႃႈ။ မၼ်းဝႃႈ ၵႂၢႆးၼႆႉ ပဵၼ်ၵႂၢႆးငၢၼ်။ ပေႃးမႄႈယိင်းမေႃယိပ်းသမ်ႉ ၵူဝ်ၸၢင်ႈမၼ်း ၵူဝ်မၼ်းၸၢင်ႈတေႃး။ ပေႃးဢမ်ႇမီးႁိူၼ်း သူဢမ်ႇႁတ်းမတ်ႉဢီႈ။ သူၵေႃႈဢမ်ႇယၢမ်ႈယိပ်း သူသမ်ႉပဵၼ်လုၵ်ႈသထေး ပီႈၸေးသူၵေႃႈယႂ်ႇ။ ဢၼ်ၼႆႉၸိုင် ၵႂၢႆးၼႆႉ ႁဝ်းၵႂႃႇၶၢတ်ႇပိူၼ်ႈႁဵတ်းၼႃး၊ ပေႃးၼႃးယဝ်ႉ ဢမ်ႇၶၢတ်ႇႁဵတ်းႁႆႈ၊ ပေႃးႁႆႈယဝ်ႉ ၶၢတ်ႇႁဵတ်းၼႃး။ ၼႆႉၵေႃႈ ၶူပ်ႇပီၼႆႉတႄႉ ၶဝ်ႈမၼ်းၼႆႉတႄႉ ပီႈၼွင်ႉ ဢမ်ႇထဝ်ႈလႆႈယွၼ်းၵိၼ်ၽႂ်ယဝ်ႉ၊ ဢမ်ႇထဝ်ႈလႆႈၵႂႃႇၵူႈၵိၼ်ၽႂ်ယဝ်ႉ။ ႁဵတ်းႁႆႈၵေႃႈ ၵေႃႈသမ်ႉ ပေႃးဝႃႈ 1 ပီၼၼ်ႉ တေပႆႇဝႃႈ လူးၵွၼ်ႇ 6 လိူၼ်ၵေႃႈ ပိူၼ်ႈပေႃးပၼ်ႁူႉ 20 ႁၢပ်ႇ။ ႁဵတ်းၼႃးၼၼ်ႉၼႆႉၵေႃႈ 1 လိူၼ် 6 လိူၼ်ၵေႃႈ ပိူၼ်ႈပၼ်ႁူႉ 20 ႁၢပ်ႇ။ ၽူဝ်ၵူပ်ႉမေးၵေႃႈ ၶူပ်ႇပီၼႆႉ ၶဝ်ႈ 40 ႁၢပ်ႇ လႆႈႁႃႉ ဢမ်ႇသဵင်ႈ။ ဝႃႈၼႆလႄႈ ဢဝ်ၵႂႃႇပၼ်ပိူၼ်ႈ ႁဵတ်းႁႆႈႁဵတ်းၼႃး ဢဝ်ၶဝ်ႈဝႃႈၼႆဢေႃႈ။ လႆႈၵိၼ်ၶဝ်ႈၵႃႈႁႅင်းမၼ်း ၶူပ်ႇပီလႆႈ 40 ႁၢပ်ႇ ဝႃႈၼႆၶႃႈ။ ပီႈလူင်ဝႃႈတႄႉ 40 ႁၢပ်ႇၼႆႉတႄႉ ၼမ်ႉမၢၼ်ႇတူဝ်မီးၵေႃႈ လူင်ဢၼ်လိုၼ်းၼၼ်ႉ ပိူၼ်ႈမႃးပၼ်ထႅင်ႈ ယၢမ်းၵႃႈၵွၼ်ႇ။ လႆႈပဵၼ် 50 ၸိူဝ်းၼႆႉၵေႃႈမီး။ ပိူၼ်ႈထႅင်ႈၸွမ်းတႄႉ ၵႂၢႆးႁႆးၼႆႉ ႁဵတ်းၵၢၼ်ၸၢၼ်ႉဢႃႈလူး။ ဢေႃႈ သမ်ႉလွင်ႈႁိူၼ်းလွင်ႈယေးလူး မၼ်းမႃးဝႃႈႁိုဝ်ဝႆႉ။ လွင်ႈႁိူၼ်းလွင်ႈယေးလူး ႁိူၼ်းၵဝ်ႇႁိူၼ်းမႂ်ႇ ႁိူၼ်းယွၵ်းႁိူၼ်းယွၵ်းၼႆႉ လွင်ႈဝႃႈႁိုဝ်။ ဢေႃႈ ပီႈလူင်မႃးသမ်ႉ မိူဝ်ႈဝႃးတႄႉ မၼ်းဝႃႈ ဢီႇၼွင်ႉဢိူၺ်း ၼႆၶႃႈဝႃႈ ႁိူၼ်းသူၼႆႉ မီး 12 လင်ႁူမ်ႈပိုၼ်ႉ ပေႃးပီမႃးတႄႉ ႁႃၽူဝ်မေးတႄႉ တေဝၼ်း 14 ယဝ်ႉ။ ႁႃတႄႉ တေႁဵတ်းႁိူၼ်းပႅၼ်ႇ မႆႉပႅၼ်ၵေႃႈ ပေႃးဢဝ်ယဝ်ႉ၊ သဝ်ၵေႃႈ ပေႃးလိုဝ်ႈယဝ်ႉ၊ ပဵၼ်မႆႉသဝ်လိုဝ်ႈ။ ၵွႆးၵႃႈ တိုၵ်ႉၵွင်ဝႆႉၼႂ်းထိူၼ်ႇၵေႃႈမီး၊ ဢၼ်ၵွင်ဝႆႉႁိူၼ်းပိူၼ်ႈၵေႃႈမီး၊ ပႆႇတူဝ်ႈမႃးႁိူၼ်းႁဝ်းၵွႆးၼႆ ပီႈလူဝ်ႇသမ်ႉၸိူင်ႉၼႆၶႃႈဢေႃႈ။ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ။ မႆႉၵေႃႈ ပႆႇဢဝ်မႃးလဵၵ်ႉပႆႇၼၢင်းဢဝ် တဝ်ႈမီးၼႂ်းၸိုၵ်ႈဝႆႉၼႆ ပႆႇၵႂႃႇဢဝ်ႁႂ်ႈမဵဝ်းလူး။ ပီမႃးႁဵတ်း 14 လင်ၸိူင်ႉ ပီႈလူဝ်ႇသူဝႃႈတႄႉဢိူဝ်ႈ။ ဢၼ်ဝၢင်းႁိူၼ်းလူင်တႄႉတႄႉဝႃႈဝႃႈဢႃႈ၊ ဢၼ်ဝၢင်းႁိူၼ်းတႄႉတႄႉဝႃႈဝႃႈဢႃႈ၊ ဢမ်ႇၸၢင်ႈဝႃႈၼၼ်ၼႃႇ။ ၸႂ်ႁိူၼ်းပဵၼ် ဢၼ်ဝၢင်းႁႃႈထႃႈလူင်ၵဝ်တႄႉ ၸွမ်းၼင်ႇၶူဝ်းမၼ်းလႆႈမႃး ၵၢင်သႅင်ၸိူဝ်းၼၼ်ႉလူး၊ ပႅၵ်ႇၸိူဝ်းၼၼ်ႉလူး၊ ပီႇႁူႇၸိူဝ်းၼၼ်ႉလူး၊ မၼ်းမႃးသမ်ႉသူႇတီႈႁိုဝ်လႃႇ။ ဢေႃႈ မၼ်းဝႃႈ ပီႈလူဝ်ႇဝႃႈ မိူဝ်ႈႁဝ်းမႃးလႆႈ လႆႈမႃးၵၢင်သႅင်သဵၼ်ႈ ၵၢင်သႅင်သဵၼ်ႈၼိုင်ႈ၊ လႆႈမႃးဝႅၼ်ၵူႈၼိုင်ႈ၊ လႆႈမႃးပီႇႁူႇၵူႈၼိုင်ႈ။ ၵွႆးၵႃႈ ၵမ်းၼႆႉ လႄႈ ႁႃးၽူဝ်မေးၵေႃႈ မႃးတိုင်ႇပၢင်ႇၵၼ် မၼ်းဝႃႈၼႆၶႃႈဝႃႈ။ မၼ်းဝႃႈ ပီႈလူဝ်ႇႁဝ်းဝႃႈ ၵမ်းၼႆႉတႄႉ ႁဝ်းၵေႃႈမီးၽူဝ်ယဝ်ႉ၊ ၵၢင်သႅင်ၵေႃႈ ဢမ်ႇထၢပ်ႈတိုဝ်းယဝ်ႉ၊ ဝႅၼ်ၵေႃႈ ဢမ်ႇထၢပ်ႈတိုဝ်းယဝ်ႉ၊ ပီႇႁူႇၵေႃႈ ဢမ်ႇထၢပ်ႈတိုဝ်းယဝ်ႉ၊ တေဝႃႈ ႁၢင်ႈၶိူင်ႈတေႃႇမၢဝ်ႇၵေႃႈ သုတ်းတီႈပေႃးလႆႈၽူဝ်ယဝ်ႉ၊ ၸၢင်ႈႁၢင်ႈၶိူင်ႈတေႃႇၽႂ်ႁၢင်ႈ ဢႃႈ လိူင်ႈဢႃႈလႄႈ လုၵ်ႈပူႇၵၢင်ႉၼႂ်းဝၢၼ်ႈ သမ်ႉပဵၼ်သၢဝ် ၼႆၵေႃႈ သမ်ႉမႃးၶၢတ်ႈဢဝ်မိူဝ်းတိုဝ်းသေသဵင်ႈသဵင်ႈ၊ ၵၢင်သႅင်ၵေႃႈ သမ်ႉပၼ်လၵ်းၶႃႈမၼ်း၊ ဝႅၼ်ၵေႃႈ ပၼ်လၵ်းၶႃႈမၼ်း၊ ပီႇႁူႇၵေႃႈ လႆႈပၼ်လၵ်းၶႃႈမၼ်း၊ ၵိၼ်ၸွမ်းလိူၼ်ၸွမ်းဝၼ်းၼႆၵေႃႈ ဢမ်ႇသဵင်ႈလႆႈ ဝႃႈၼႆၶႃႈဢေႃႈ။ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ မၼ်းႁဵတ်းၼႆဢႃႈ မၼ်းႁဵတ်းၼႆဢိူဝ်ႈ။ ၵူၼ်းၼႆႉ ပေႃးမီးၽူဝ်တႄႉ မၼ်းပေႃးထၢတ်ႈႁဵတ်းႁၢင်ႈလူးဝႃႈ ဢၢႆဢၢႆ။ မိူၼ်ၸိူင်ႉပီႈလူဝ်ႇသူၼႆႉ မၼ်းထၢတ်ႈႁဵတ်းႁၢင်ႈဢဝ်လူး။ သင်ဝႃႈ ၵၢင်သႅင်ဢွၵ်ႇၶၢတ်ႈပိူၼ်ႈၼႆ ဝႅၼ်ဢွၵ်ႇၶၢတ်ႈပိူၼ်ႈၼႆ ပီႇႁူႇဢွၵ်ႇၶၢတ်ႈပိူၼ်ႈၼႆ ဢူဝ်း ၵၢင်ၶၢတ်ႈၵေႃႈ ၶိုၼ်းသိုဝ်ႉသီႇႁႃႈၵူႈၵေႃႈလႆႈ မိူဝ်ႈလဵဝ် ၶိုၼ်းသိုဝ်ႉသီႇႁႃႈသဵၼ်ႈၵေႃႈလႆႈ။ မိူၼ်ၸိူင်ႉပီႈလူဝ်ႇ မိူၼ်ၸိူင်ႉပီႈလူဝ်ႇသူမႃးလၢတ်ႈၸိူင်ႉၼႆ ၸိူင်ႉၼၼ်ၼႃႇ ဢမ်ႇၽိတ်းပိူင်ႈဢႃႈ။ ၵျေႃႇ ပီႈတႄႉ မိူဝ်ႈလဵဝ် ၵျေႃႇ ၵျေႃႇၼႃႇ။ ၵူၼ်းၼႆႉမႃးဝႃႈ ဢၢႆႈ ႁဝ်းႁဵတ်းလီၸီႉမေးႁဝ်းၵေႃႈ မေးႁဝ်းမႃးလၢတ်ႈလီ၊ ႁဝ်းႁဵတ်းႁၢႆႉမႃးလၢတ်ႈႁၢႆႉ၊ ၵူၺ်းၵႃႈ လွင်ႈပွင်ႉလွင်ႈလႃႇလူး ၸွင်ႇမႃးသမ်ႉသေမဵဝ်း။ မိူဝ်ႈဝႃးၼႆႉ ဢၢႆႈၼွင်ႉ ဢေႃႈ လွင်ႈပွင်ႉလွင်ႈလႃႇ လွင်ႈပေႃႉလွင်ႈႁႅမ်ၵၼ် ၸိူင်ႉၼႆၶႃႈ။ မၼ်းဝႃႈတႄႉ ပီႈလူဝ်ႇဝႃႈ ၸူဝ်ႈမႃးယူႇလူၺ်ႈၵၼ်ၼႆႉ ပေႃးဢမ်ႇႁၼ်ၵၼ် တေႁွင်ႉႁႃၵၼ်ယူႇဝႃႈ။ ပေႃးႁၼ်ၵၼ်တႄႉ သူၼေႃႈႁဝ်းၼေႃႈ သူၼေႃႈႁဝ်းၼေႃႈ။ ၽူဝ်ၶူမ်းၵေႃႈမေးယၢႆး ၽူဝ်ၶူမ်းၵေႃႈမေးယၢႆး ၽူဝ်ၵၢႆးၵေႃႈမေးတိုၼ်ႇ၊ ပေႃးမေးၶူမ်းၵေႃႈၽူဝ်ယၢႆး မေးၵၢႆးၵေႃႈၽူဝ်တိုၼ်ႇ။ ႁဵတ်းၼႆလႄႈ လွင်ႈတၢင်းႁၵ်ႉတၢင်းပႅင်းၵၼ် တေဢမ်ႇၸၢင်ႈဝႃႈ လၢတ်ႈတေႃႇၵၼ်ၽႂ်ၼႆၵေႃႈ ဢေႃႈၸဝ်ႈဢေႃႈၶႃႈ ဢၼုၺႃႇတ ထမ်ႇမဝႃႇၸႃႇ ပေႃးတေၵႂႃႇႁိမ်းၽူဝ်ၼႆၵေႃႈ ၽူဝ်ပေႃးၵူမ်ႈၵူမ်ႈၵွမ်ႈၵွမ်ႈ မေးၵေႃႈၵူမ်ႈၵူမ်ႈၵွမ်ႈၵွမ်ႈ ၽႂ်ၵေႃႈၶိင်ႇၵူမ်ႈၶိင်ႇၵွမ်ႈႁႃၵၼ်။ ၽႂ်ၵေႃႈဢမ်ႇၸၢင်ႈဝႃႈၶႃႈဢႃႈ။ လွင်ႈတၢင်းႁၵ်ႉၵၼ်ၼႆႉ ဢမ်ႇၸၢင်ႈလၢတ်ႈ။ မေးတေၵႂႃႇပၢၵ်ႇၼႃႈၽူဝ်ၵေႃႈ မေးၵူမ်ႈမေးၵွမ်ႈ၊ ၽူဝ်တေၵႂႃႇပၢၵ်ႇၼႃႈမေးၵေႃႈ ၽူဝ်သမ်ႉၵူမ်ႈသမ်ႉၵွမ်ႈ ႁဵတ်းၼႆ တွင်းၸွမ်းၼင်ႇၵၢၼ်တီႈလူဝ်ႇလၢတ်ႈၶႃႈ။ ဢမ်ႇၸၢင်ႈဝႃႈ ပေႃးလႆႈႁၵ်ႉၵၼ်ႁႃႉၼႆတႄႉ ဢမ်ႇၸၢင်ႈဝႃႈယဝ်ႉ။ တင်းမေးလႄႈတင်းၽူဝ်လႆႈၵိၼ်ၵၼ်ႁႃႉ။ ပေႃးၵၢင်ၶမ်ႈမႃး ၵမ်းၶႂ်ႈလၢတ်ႈၶိူဝ်းမၼ်းၵူၺ်းၵႃႈ။ ဢဝ်တိၼ်တၢင်ႇႁူဝ်ၵဝ် ဢဝ်တိၼ်တၢင်ႇႁူဝ်မၼ်း ယုမ်ႇယမ်ၵၼ်ၼႆၵႃႈ။ မီး ၼွင်ႉပႂ်ႉႁႃႉ မေႃၶိုင်ႈၼႃႇ လူးၼေႃႈ။ ပေႃးလွင်ႈတၢင်းယုမ်ႇယမ်ၵၼ်ၼႆႉ မိူၼ်ၵၼ်ႁႃႉ ပီႈလူဝ်ႇသူယဝ်ႉ မိူဝ်ႈၼႆႉဢၢႆႈ။ ၵဝ်ၼႆႉ ႁၵ်ႉပီႈလူဝ်ႇသူၵေႃႈ ဢမ်ႇၸၢင်ႈဝႃႈ၊ ဢဝ်တိၼ်တၢင်ႇၼႃႈၵေႃႈ ၵဝ်ႁဵတ်း၊ ဢဝ်တိၼ်တၢင်ႇႁူဝ်ၵေႃႈ ၵဝ်ႁဵတ်း။ မၢင်ပွၵ်ႈၵေႃႈ ပီႈလူဝ်ႇသူသမ်ႉ ဢဝ်တိၼ်တၢင်ႇႁူဝ်မၼ်း မႃးဢဝ်တိၼ်ၵဝ်ၼႆႉ တၢင်ႇႁူဝ်မၼ်း ႁဵတ်းၼႆ။ လွင်ႈႁၵ်ႉၵၼ်ၼႆႉ မႂ်းဝႃႈ ဢေႃႈ ၵျႃႉၶႃႈ ပီႈဢၢႆႈဢဝ် ၵျႃႉၶႃႈ၊ ပေႃးႁၵ်ႉၵၼ်ပႅင်းၵၼ်ၼႆ ၶႃႈၶဝ်ၸူမ်းမႃးၸူမ်းၶႃႈယဝ်ႉ။ လီယဝ်ႉ ဢၢႆႈဢိူၺ်း။ ၵွႆးၵႃႈ မိူဝ်ႈလဵဝ်ၼႆႉ ယွမ်ယွမ်ပႄႉတူဝ်ၵၢၼ်း ယၢၼ်းယၢၼ်းပႄႉတူဝ်လႅၼ်ႇ မႂ်းဝႃႈဢမ်ႇၸႂ်ႈ။ ဢူဝ်း မိူဝ်းၵွၼ်ႇ လင်လင်မိူဝ်းၵွၼ်ႇၼေႃႈ။ ႁႃးပီႈၼွင်ႉၼႆႉ ၽႂ်တိူဝ်ႉတၢင်းလႂ်ၵေႃႈလိူတ်ႇ မႂ်းဝႃႈၼေႃႈ။ ၵဝ်ၵိုတ်းဢၼ်တၢင်းမႂ်းၼႆႉ ၵဝ်ၼႆႉယၢပ်ႇတႄႉယၢပ်ႇဝႃႈ။ သင်ဝႃႈၵဝ်ဢမ်ႇတီႈတၢင်းမႂ်း ဝၢၼ်ႈတၢင်းလႄႈ ၵဝ်ထၢင်ႇတႄႉမႂ်း တင်ႈတႄႇၵိူတ်ႇလႆႈၵွၼ်ႇ။ ပဵၼ်ၸိူင်ႉ ပဵၼ်ၸိူင်ႉႁိုဝ် ဢၼ်ဝႃႈၼႆႉ။ ၵဝ်ပေႃးလပ်းႁူလပ်းတႃ မူၼ်ႉဢွၵ်ႇၵႄႈၶႃမႄႈႁဝ်းမႃးၼႆႉ ၵဝ်ပၢၵ်ႈပၼ်တၢင်းမႂ်းၼႆႉ မႂ်းပေႃးၵိူတ်ႇငၢႆႈငၢႆႈ ဢၼ်ဝႃႈၼႆႉ။ မႂ်းတေဢဝ်ၵျေးၸူးတၢင်ႇၵဝ်တႄႉတႄႉဢေႃႈ ဢၢႆႈဢိူၺ်း၊ ၵဝ်ပဵၼ်ပီႈဢၢႆႈမႂ်းလူးဢၢႆႈ။ တၢင်ႇဢဝ်ၶႃႈလူး ပီႈဢၢႆႈ တၢင်ႇဢဝ်ၶႃႈလူး၊ ပီႈဢၢႆႈႁဝ်းၶႃႈ ယၢင်ႇဢဝ်မိူဝ်းၶႃႈလူး။ ဢိူဝ်ႈ ၸႂ်ႈတႄႉၸႂ်ႈဢႃႈ ဢၼ်မႂ်းလၢတ်ႈတႄႉတႄႉၸႂ်ႈဢႃႈ မႂ်းႁူႉဢိူဝ်ႈ။ ၵွႆးၵႃႈ မိူဝ်ႈမႂ်းမႃးၼႆႉ မႂ်းႁိုဝ်ၵွႆးၵွႆးလႃႈ မႂ်းမႃးမၢၵ်ႈမႃးမီး မႂ်းဝႃႈၵဝ်ၼႆၵဝ်လူး။ ၶႃႈလႆႈမဵၼ်းၵႂၢႆးမႃးလဵင်ႉဢိူဝ်ႈ ပီႈဢၢႆႈ။ ဢေႃႈ လဵင်ႉဢဝ်မီးယူႇလႃႇ။ ၶႃႈလႆႈမႃးယူႇလႆႈ 9 ပီ၊ မႃးယူႇလႆႈ 9 ပီ ၵမ်းၼႆႉ ၶႃႈလႆႈဢဵၼ်းၼႆၶႃႈယိူဝ်ႈ။ ဢေႃႈ မိူဝ်ႈလႂ်ၵေႃႈလႆႈပႆ မီးယူႇႁႃႉ ႁိူၼ်းၼႆႉ ႁဵတ်းဝႃႈ ပႆႇႁဵတ်းၶႃႈ။ ၵမ်းၼႆႉ ၶႃႈသမ်ႉပေႃးလႆႈဢဵၼ်းၼႆႉ လႆႈပီပၢႆယဝ်ႉၼႆၵေႃႈ ႁႃးယူႇလူၺ်ႈၵၼ်ၼႆ ၶႃႈၵႂႃႇလဵင်ႉၵႆႇ ႁႂ်ႈမႃးၵိၼ်မဵၼ်းၵႂၢႆးၼႆၶႃႈဢေႃႈ။ ပေႃးၼႆ ၶႃႈၵႂႃႇလဵင်ႉၵႆႇ မႃမႃးၵိၼ်ၵႆႇႁႂ်ႈၼႆၶႃႈဢေႃႈ။ ၵမ်းၼႆႉ ၶႃႈဢဝ်မႃၼႆႉ ထႆဝၼ်းၼိုင်ႈလႆႈမႃႉ ထႆဝၼ်းၼိုင်ႈလႆႈဝူဝ်း ထႆဝၼ်းၼိုင်ႈလႆႈၵႂၢႆး ထႆဝၼ်းၼိုင်ႈလႆႈၸၢင်ႉ ထႆဝၼ်းၼိုင်ႈလႆႈမူ ထႆထႅင်ႈဝၼ်းၼိုင်ႈလႆႈမႆႉႁိူၼ်း ထႆထႅင်ႈဝၼ်းၼိုင်ႈလႆႈၶႃး ထႆမႃးထႅင်ႈဝၼ်းၼိုင်ႈလႆႈၵူၼ်းၽႆးၶႃး ထႆမႃးထႅင်ႈဝၼ်းလႆႈၵူၼ်းႁဵတ်း ၶႃႈၸင်ႇတေႃႉဢဝ်ၶူဝ်းၶူဝ်းၶမ်းမႃးလႄႈ မႃးပဵၼ်သထေးလူင်ဢိူဝ်ႈ ပီႈဢၢႆႈဢိူဝ်ႈ။ ဢေႃႈ ၸႂ်ႈဢိူဝ်ႈၼွင်ႉ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ ၼႆႉ မႂ်းဝႃႈ ၸူဝ်ႈၵဝ်ပီႈပႆႇလႆႈႁဵတ်းႁိူၼ်းမႂ်ႇၼႆႉ ၸူဝ်ႈၵဝ်ပီႈပႆႇမီး သင်သေဢိတ်းသေၼွႆၵေႃႈ ပႆႇဝႃႈၵေႃႈလႆႈ မီးတႄႉ ပေႃးၵိၼ်ယဝ်ႉ ပႆႇပေႃးၼိူဝ်ၼၼ်ႉ မီးလွင်ႈမၼ်းယူႇ မႂ်းဝႃႈ ပေႃးၼိုင်ဢမ်ႇပေႃးၵိၼ်ၵေႃႈ တေမီးလွင်ႈမၼ်းယူႇၼႃႇ။ ၵွပ်ႈပိူဝ်ႈၵဝ်ပီႈၼႆႉ ၵိၼ်ၼမ်ၸၢႆႇလူင် ၵိၼ်လူင်ၸၢႆႇယႂ်ႇ ၶူဝ်းမႂ်ႇပေႃးဢမ်ႇၸၢင်ႈမီး ၵွပ်ႈပိူဝ်ႈသင် ၵွပ်ႈပိူဝ်ႈၵိၼ်လဝ်ႈသူႇယႃႈ လွင်ႈႁၢႆႉ ၼႆႉ ဢမ်ႇၸၢင်ႈႁဵတ်းႁိုဝ်။ ၵဝ်ၵေႃႈ ၸွမ်းၶႂ်ႈဢဝ်ၸိူဝ်ႉၶိူဝ်းႁႃး ၶူဝ်းႁႃးပီႈၼွင်ႉၵွႆး ၵဝ်တေဢဝ်မႃမႃးမိူဝ်းထႆဢႃႈ ဢၢႆႈဢိူၺ်း၊ ၵဝ်တေဢဝ်မႃမႃးမိူဝ်းထႆဢႃႈ။ ၸဝ်ႈမိူဝ်းႁႅင်းပီႈဢႃႈ ၸဝ်ႈမိူဝ်းႁႅင်းမႃၼၼ်ႉ ၶူဝ်းမႂ်းၵမ်ႇဢဝ်လူးဢၢႆႈ၊ ၶူဝ်းမႂ်းၵမ်ႇဢဝ် ဢၼ်ဢွၵ်ႇမႃးၼႂ်းပၢႆတိၼ်ပၢႆမိုဝ်းမႂ်းၼႆႉ ၵမ်ႇဢဝ်လူး။ ၵဝ်ၶႂ်ႈဢဝ်ၸွမ်းယႃႇၸႃႇဝၢင်း ၶူဝ်းပေႃႈႁဝ်းၼၼ်ႉၵွႆး ၶူဝ်းမႄႈႁဝ်းၵွႆး။ မိၼ်း ၵႆႇၵိၼ်မိၼ်း ၼႆႉၵွပ်ႈပိူဝ်ႈဝႃႈ မၼ်းမႃးၸပ်းမႃးတီႈမိၼ်းၼၼ်ႉ၊ မႃၵိၼ်ၵႆႇ ၵွပ်ႈပိူဝ်ႈၸပ်းမႃးတီႈၵႆႇလႄႈမိၼ်းၼၼ်ႉ။ မိၼ်းၼၼ်ႉ လုၵ်ႉၵႃႈလႂ်မႃး၊ လုၵ်ႉတီႈၵႂၢႆးႁႃးမႃး လုၵ်ႉတီႈၵႂၢႆးမႃး။ ၼႆႉပဵၼ်မၢၵ်ႇတႃပေႃႈမႄႈ လႆႈမႃးၽႄႈပၼ်မႂ်း။ ၼႆႉၵေႃႈ ၶိုၼ်းမႃးဢွၼ်ၼၼ်ႉ မိူဝ်းၵႂၢႆး ဝူဝ်းၵမ်ႇဢဝ် ၵႂၢႆးၵမ်ႇဢဝ် ၶူဝ်းၵမ်ႇဢဝ်ပီႈ။ မီးလႂ်မႃမိူဝ်းၼၼ်ႉၼႃႇ ၵဝ်မိူဝ်းထႆႇဢိတ်းလူး။ ပီႈဢၢႆႈ ပီႈဢၢႆႈ ဢဝ်ၶူဝ်းမိူဝ်းလႄႈ ပီႈလူဝ်ႇတႃႇတေၸူမ်း ပီႈဢၢႆႈဢိူၺ်း။ သင်ၼွင်ႉပႂ်ႉဝႃႈ တေဢဝ်ငိုၼ်းဢဝ်ၶမ်းႁၢပ်ႇမိူဝ်းၶႃႈလႃႈ ပီႈဢၢႆႈဢိူၺ်း။ ဢူဝ်း ဢမ်ႇဢဝ်ပီႈ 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 သူၼႆႉဢမ်ႇႁဵတ်းလႆႈ။ ၶိုၼ်းၶႂ်ႈဢဝ်ၶွင်ၸဝ်ႈၵဝ်ႇၶိုၼ်းၵွႆး၊ ၶိုၼ်းၶႂ်ႈဢုၵ်ႉၸႃႇပိတ်ႉၸေးပေႃႈမႄႈၵွႆး၊ ၶိုၼ်းဢဝ်မၢၵ်ႇတႃၸဝ်ႈပေႃႈမႄႈၶိုၼ်းၵွႆး။ မႃၼႆႉ မၼ်းပဵၼ်ၵိၼ်ၵႆႇ၊ ၵႆႇၼႆႉ မၼ်းမႃးၵိၼ်မိၼ်း၊ မိၼ်းၼႆႉ လုၵ်ႉတီႈၵၢႆးမႃး၊ ၵၢႆးၼႆႉ ၵၢႆးပေႃႈမႄႈ၊ ပေႃႈမႄႈဢၢပ်ႈပၼ်ၵဝ်။ မႃး မိူဝ်ႈၼႆႉ ဢၢႆႈမီးလႂ်ဢေႈ။ သင်ပီႈဢၢႆႈဢဝ်ၵႂၢႆးတႄႉမိူဝ်း ဝူဝ်းတႄႉမိူဝ်း မႃတႄႉမိူဝ်းၵေႃႈ လီယူႇၶႃႈလူး။ ၵမ်ဢဝ်ၸိူဝ်းၼၼ်ႉ ၵမ်ဢဝ် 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 ပဵၼ်ၼမ်ႉယၢတ်ႇမႂ်းသဵင်ႈသဵင်ႈလူင်။ ၵဝ်ဢဝ်လၢင်းႁဝ်းၶိုၼ်းၵွႆး၊ ၵဝ်တေဢဝ်လၢင်းမိူဝ်းမႃး။ မီးၼႂ်းၶွင်ႇၶႃႈယိင်းပီႈဢၢႆႈ။ ၵဝ်မိူဝ်းထႆၼႆၼႃႇ။ ဢေႃႈ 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 ၵဝ်မိူဝ်းထႆၵႂႃႇ။ ၸူဝ်ႈတင်းမႃမိူဝ်းဝႆႉယဝ်ႉၵမ်းၼႆႉ။ ယပ်ႉ ယပ်ႉ လူင်းမိူဝ်း ၶိုၼ်ႈႁိူၼ်းမိူဝ်းၵမ်းၼႆႉ။ သူမႃးယၢင်ႇမႃၼၼ်ႉ မႃးထႆဢိူဝ်ႈ။ ဢဝ်မႃးထႆသင် မႃးထႆဢိူဝ်ႈ။ သူမႃးထႆသင် ဢဝ်မႃးထႆၵၼ်ဢိူဝ်ႈ။ မဵဝ်းၵူၼ်းပေႃးလီဝႃႈၶွင် ဢဝ်မႃးထႆႁီႈပၼ်ယဝ်ႉ သမ်ႇပႃႇတႃႇမႆႈဝႃႈ။ ယွၵ်ႇ မီးၸိုဝ်ႈၵျၵ်ႉၸိုဝ်ႈၼႆဢႃႈ။ လၢတ်ႈၵႂၢမ်းဢဝ်ငိုၼ်းၼႃႇ မႃးၼႆႉ။ ၼိုင်ႈၶဝ်ႈၵေႃႈလႆႈ ၸဝ်ႈၶူးၵေႃႈလႆႈ ထႆဢိူဝ်ႈ။ ဢိူဝ်ႈ ၵႂႃႇထႆလႃႈ ၵႂႃႇထႆလႃႈ။ မိူဝ်ႈလဵဝ်မႃး မဵဝ်းၼိုင်ႈၶဝ်ႈပၼ်မႆႈ။ ထႆၵေႃႈ ၸဝ်ႈထႆဢၼ်ၼၼ်ႉလႄႈ ၵမ်းၼႆႉ ထႆၵေႃႈ ပဵၼ်ထႆလူင်ဢဝ်ၼႃႇ။ ယၢၵ်ႈလူင်ဝၼ်းလူင်မၢဝ်းၼႆႉ တႄႉၸိုင်ၸၢင်ႇ ၸိုင်ၸၢင်ႇၵႂႃႇ။ ဢဝ်ႁမ်ႉၵႂႃႇၸွမ်းတၢင်းဝႆႉ ထုပ်ႉ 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 ၵႂႃႇ။ သမ်ႉၵႂႃႇၺႃးၵူၼ်းႁၢပ်ႇၵႆႇမႃးဝႃႈ။ ၺႃးၵူၼ်းႁၢပ်ႇၵႆႇမႃးယဝ်ႉ။ ႁဵတ်းသင်ႁေး မႃထႆဢိူဝ်ႈ မႃထႆဢိူဝ်ႈ ၵဝ်တေထႆဢဝ်ၵႆႇသူၼႆႉ။ ထႆၵႂႃႇလႄႈ ထႆၵႂႃႇႁေ သၢမ်ဝႃး ႁိူဝ်ႈ တၢင်းလိုၵ်ႉႁေ မီးၽႃႇမိုဝ်းၵေႃႈလႆႈ တူၺ်းႁိုဝ် မႄႈၵေႃႈပၼ်ၵႆႇၼႆႉ။ ၵႆႇၵေႃႈ မေႃႈၼႂ်းၵူၺ်ႈထၢင်ႇ ပီႈယွတ်ႈ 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 ၼႆ မေႃႈၼႂ်းၼၼ်ႉလႄႈ။ ပေႃးဢဝ်ထႆလူင်ၼႅၼ်ႈၶဝ်ႈလိၼ်ၵဝ်ၼႆႉ ပေႃးမႃၸိုင်ၸီႈၸိုင်ၸၢင်ႇဝႆႉယဝ်ႉ ပတ်ႉ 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 မၼ်းၵႂႃႇလႆႈလူး။ မႃႁႅင်းတၢၼ်ႇလႂ်ၵေႃႈလႆႈ ထႆလူင်ယဝ်ႉၼႃႇလူး။ ၸဝ်ႈၵႆႇၵေႃႈ ၶူဝ်ၵမ်းလဵဝ် ၼၼ်ႉလႆႈႁဵတ်း ဢဝ်မႃထႆတွၼ်ႈၼႆႉ ပေႃးပၢၼ်ၸဝ်ႈၵႆႇပူၼ်ႉလၢႆၼၼ်ႉ မႃပႅၵ်ႉၼႆႉ ပဵၼ်ၶၺႃးၽႃႉၵေႃႈၼႆႉ ယူႇလၢဝ်ၽႃႉပွၵ်ႈၼႂ်းပႅမ်ႇမႃး သပ်းႁူဝ်မႃ တူပ်းထိုင် တူပ်းသႂ်ႇ သွင်ၵမ်းပဵၼ်သၢမ် ပဵၼ်သွင်ႁွႆးႁူဝ် ပဵၼ်သၢမ်ၸီႇ ပေႃးလႆႈပူတ်းပတ်းထႆ ငမ်းၵမ်ႁမ်းၶဝ်ထိုင် တူပ်း မႄႈဢွင်ႇ ၵွႆမႃၵမ်းၼႆႉႁေ မႃၵမ်းၼႆႉ ယိူဝ်ႈ ယူႇၵမ်းၼႆႉ ၵမ်းၼႆႉ ႁႃႉ မေးသမ်ႉၼွၼ်းၽၼ်ႁၼ်ဝႃႈ ၵမ်းၼႆႉ မေးဢၼ်ပဵၼ်မေးၼွင်ႉၸၢႆးမၼ်းၼႆႉ သမ်ႉၼွၼ်းၽၼ်ႁၼ်ၸိူင်ႉႁိုဝ်လႄႈ ၽၼ်ႁၼ်မႃမိူဝ်းႁွင်ႉႁွင်ႉႁႆႈႁႆႈ ပဵၼ်တွပ်ႇဝႃႈ ႁူဝ်လႅင်ႁၢင်လမ် ၸမ်ၵၼ်တႄႉဢမ်ႇလႆႈ။ ပေႃးဝႃႈမၼ်းၶိုၼ်ႈႁိူၼ်းမိူဝ်း သမ်ႉမိူဝ်းႁွင်ႉႁွင်ႉႁႆႈႁႆႈ၊ ပေႃးမႃးတီႈသမ်ႉလႆႈလႅၼ်ႈႁူင်းႁိူၼ်းၵႂႃႇ၊ ပေႃးမႃးၸွမ်းတၢင်းလင် သမ်ႉဢွၵ်ႇၶိုၼ်ႈၵၢင်ႁွင်ႇ၊ ပေႃးလႅၼ်ႈၶိုၼ်ႈ ပေႃးၸဝ်ႈၶိုၼ်ႈႁိူၼ်းမႃး သမ်ႉလႅၼ်ႈမႃးၸွမ်း သမ်ႉမႃးႁွင်ႉႁွင်ႉႁႆႈ ပဵၼ်တွမ်ႁႂ်ႈၼႆဝႃႈ မိူဝ်ႈၶိုၼ်းၼၼ်ႉ ႁၼ်ႁၼ်ၼႆၼႃႇ။ ပေႃးမိူဝ်ႈလႅဝ်မႃးၵေႃႈ လၢတ်ႈထိုင်ၽူဝ်ၵမ်းလဵဝ်။ ဝႃႈၵႃႈသူ သူၼေႃႈ ယႃႇမႃးလႅဝ်ၽၢၼ်ဢဝ်ၼၢင်း ၵေႃႈထၢၼ်ႈပဵၼ်ဝႆႉလၢႆတၢင်းမဝ်သႃႇ။ ၶမ်ႈဝႃးၼႆႉ ၽၼ်ၼၼ်ႉ ပေႃႈလဵင်ႉသုၼၵ်ႉၶႃႇ ၽႅဝ်မႃးယဝ်ႉ။ ႁေဝႃႈ ႁူဝ်လႅင်ႁၢင်လမ် ပူၼ်ႉသဵင်ႈ တေမႃးလႄႇမႃးလႃႇမႃးႁိူၼ်း မႃးႁွင်ႉႁွင်ႉႁွၼ်ႁွၼ် ႁႂ်ႈမၼ်းပဵၼ်တွပ်ႇၶေႃးမၼ်း ၵႅၼ်ႇၵွႆလိူၼ်းလႄႈ ႁူဝ်မၼ်းထၢၼ်ႈလႅင်ဝႆႉတီႈၶႃႈ။ ပေႃးတေဢဝ် သမ်ႉၸွၵ်းဢၽႆႇလူင်းႁိူၼ်းဢႅမ်ႇၵႂႃႇ။ ပေႃးလမ်းတီႈသမ်ႉဢမ်ႇလႆႈ သမ်ႉလႅၼ်ႈပူၼ်ႉတီႈ သမ်ႉလႅၼ်ႈပူၼ်ႉဝၢင်းၵေႇႁႃႇသေမိူဝ်း လႅၼ်ႈၵႃႈတၢင်းႁွင်ႇ ႁူဝ်ၶွင်လႄႈ ၵိုၵ်းၵိၵ်ႇႁၢင်ႈလမ်ယဝ်ႉ။ ပေႃႈလဵင်ႉႁဝ်းမႃး ၶမ်ႈဝႃး ၽၼ်ၼၢင်းဢမ်ႇယင်း ၸမ်လႄႈဢမ်ႇသဝ်းလႆႈ ပေႃးဢမ်ႇၸွမ်းတီႈမႃး သမ်ႉႁွင်ႉႁႆႈႁႆႈ ၽၼ်ၶႃႈၼၢင်းၼႆႉ မီးၼင်ႇၼႆ ၵႆႉၶုၼ်ပီႈဢဝ်ၼႃႇ။ ပီႈဢိူၺ်း ပီႈၶမ်ႈဝႃး ၽၼ်ၼၼ်ႉ ပေႃႈလဵင်ႉႁဝ်းမႃး သူ မႃးႁွင်ႉႁႆႈပႃႇၽၵ်းတူၼႆႉ ပီႈဢိူၺ်း ၶဵတ်းပီႈဢၢႆႈႁဝ်း ၽၼ်းပဵၼ်မႃးယဝ်ႉယူဝ်ႉ ႁဵတ်းဢေႈ ပီႈဢၢႆႈႁဝ်းၼင်ႇဢႃႈ ၵႃႈမိူဝ်းဢဝ်မႆႉလႃႈ သူႁဝ်းၽၼ်းလီ ႁဝ်းၽၼ်းလီဢႃႈ ၵေႃႈ ဢၢႆႈၵေႃႈမိူဝ်းတႄႉ ယိူဝ်ႉ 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 မိူဝ်း ၽႅဝ်ႁိူၼ်းမႆႈ ဢၢႆႈတႄႉ တွင်းႁိူၼ်းယဝ်ႉၼႃႇ ပီႈဢၢႆႈ ပီႈဢၢႆႈ ႁိူၺ်း မီးႁိူၼ်းဝႃႈ ပေႃးမီးမိူဝ်းၵေႃႈယူႇလႃႈ မီးယူႇ ၶိုၼ်ႈႁိူၼ်းမႃးမႆႈ ၼႆႉၼႆႉ ဢီႈသင် ၵႂႃႇမိူဝ်းတူၺ်းယွၵ်ႇဢၼ်ဢိုတ်းႁူၼွၼ်းမႃးလူး ဢဝ်မႃးသိုပ်ႇပၼ်ႁႂ်ႈလူး ဢၼ်ဢိုတ်းမွၼ်ႁူႁၢင်ႈဢႃႈ ဢဝ်မႃးလီလီ တူၺ်းယွၵ်ႇဢၼ်ပၢၼ်ႁူၼွၼ်းၼႆႉ ၵမ်းၼႆႉ မိူဝ်ႈတိုၵ်ႉတူၺ်းယွၵ်ႇ သႅတ်ႇမွၼ်ႁူယၢပ်ႇတူၵ်းတၢင်း ပုပ်ႉ ၵူၺ်းမႃး ယင်းဝႃႈတူၵ်းတၢင်းၼၼ်ႉ မွၼ်ႁူလူး ၸႂ်ႈသင် ၼႆမီးဝႃႈ ဢဝ်မႃးသိုပ်ႇမႃး ၼင်ႇၼႆ လႆႈၶႃႈ လႆႈၶႃႈ ပီႈဢၢႆႈပီႈတူၺ်း လႆႈၶႃႈ လႆႈၶႃႈ လႆႈ လႆႈယင်း ၵေႃႈ ၵေႃႈပၼ်ၵေႃႈမႃးၸႂ်ႈ ၶႂ်ႈၼင်ႈၼင်ႈလႄႈ သၢတ်ႇဢိုတ်းႁူၼွၼ်း ပီႈဢၢႆႈႁဝ်းၶႃႈႁိုဝ်ၼႆ ၵေႃႈယုမ်ႇယမ်မိူဝ်းတၢၼ်ႇၼႆႉ ဢၢႆႈ ၵေႃႈႁၵ်ႉမိူဝ်းတၢၼ်ႇၼႆႉ သၢတ်ႇဢိုတ်းမွၼ်ႁူၵေႃႈ ပေႃးဢမ်ႇၵိုၼ်းၵႅၼ်ႇ သၢတ်ႇဢိုတ်းႁူၼွၼ်း ပေႃးဢမ်ႇၵိုၼ်းၵႅၼ်ႇ ၼႆသိုပ်ႇပၼ်မႃး တၢင်းယုမ်ႇယမ်မိူဝ်းၼႆႉ ၼင်ႈလႄႈ ဢၼ်ၼႃႇပီႈဢၢႆႈႁဝ်းဢေႃႈ ဢၼ်ၼႃႇၶႃႈဢေႃႈ ဢၼ်ၼႃႇသင်ၼႃႇ ၼင်ႈလႄႈ ၵေႃႈပၼ်ၶႂၢင်ႉမႃးၵူၺ်း ပေႃးၵေႃႈမိူဝ်းၵႂႃႇၸူးတၢၼ်ႇသိုဝ်ႈၵေႃႈလႆႈၼင်ႈလူး ပေႃးမႃးႁိူၼ်းၵဝ်ၼႆႉၵေႃႈ မွၼ်ဢၼ်သၢတ်ႇဢိုတ်း ႁူတီႈၼွၼ်းၵေႃႈ မႃးလႆႈၼင်ႈၼႆႉ ၸႃႉၵႃႈႁိုဝ်ၼႆ မႃးၼင်ႈမႆႈ ပေႃးလဵင်ႉမႃမီးလႄႈၶႃႈလႃႇ ပီႈဢၢႆႈ။ ဢေႃႈ ၼၼ်ႉႁႃႉ ၵဝ်ဢၢင်ႈမိုဝ်းလႄႈမႃး ၵမ်းၼႆႉ မူႇၵေႃႈပႆႇတၼ်းမိုဝ်းၼႆၵႃႈ ႁဵတ်းၼႆၵေႃႈ လၵ်ႉၼႆမႃး။ ၸွင်ႇဝႃႈ လၵ်ႉလွမ်ႁၢႆႉဝႆႉလူး မႃမိူဝ်ႈၼႆႉ ဢီႈ ပီႈဢၢႆႈ ၵဝ်မတ်ႉဝႆႉႁိမ်းတၢင်း ၵဝ်ၵႂႃႇၶီႇၼႂ်းယုမ်ႇၵမ်းၼႆႉ ၸဝ်ႈၵႆႇသမ်ႉမႃး ၵမ်းၼႆႉ ၶူပ်းငၢၼ်းတွင်ႇၼေႃႈ ၸဝ်ႈၵႆႇဝႃႈ ၸဝ်ႈၵႆႇႁွင်ႉၽႃႇႁႆႇႁူဝ်ယဝ်ႉလႄႈ ၶိုဝ်းၵဝ်မႃးတူၺ်း မီးၸႂ်ယိူင်း ဢလူဝ်ႇၵဝ်သေလၢႆၸႃႉ ဢဝ်တၢႆလႄႈ ၵဝ်ပိုတ်ႇၶဝ်ယုမ်ႇၵႂႃႇ မီးႁွင်ႇမၼ်းယဝ်ႉ။ ဢေႃႈ ၸဝ်ႈၵႆႇပေႃးတၢႆဢႃႈ ၸဝ်ႈၵႆႇ ယူႇဢမ်ႇႁၢႆႉၼႃႇ ၵဝ်မတ်ႉၸမ်တၢင်းဢႃႈ ဢိၼ်ႇလူမေႃႈ ဢႃႈၼေႃႈ သွင်ႇလူင်ၵႂႃႇ မဵဝ်းလႄႈ ၸီႇပိူၼ်ႈၵေႃႈမႆႈ ဢၼ်ဢေႇ ႁိူၼ်းႁွင်ႈၽၼ်မၢၼ်ႇဝႃႈ ၽၼ်မၢၼ်ႇဢေႇ ပေႃးၵႂႃႇႁၼ်ပေႃႈလဵင်ႉ ပေႃးၵႂႃႇလူး ၸီႇပိူၼ်ႈ မၼ်းၵေႃႈႁွပ်ႇဢဝ်တၢင်ႇမႃႁႂ်ႈလႆႈၵႂႃႇၵမ်းလဵဝ်။ ပေႃႈလဵင်ႉဢိူၺ်း မႃးမီးဝၢင်းသႅၼ်ၶိူဝ်း ၵေႃႈၸၢင်ႈၶူပ်းၸၢင်ႈႁႆႈ။ ပေႃႈလဵင်ႉဢိူၺ်း ပႄႉလီၸၢၼ်ႈ မႄႈၼွင်ႉငၢၼ်း ၸႂ်တွင်ႇၼွင်ႉ ၸဝ်ႈၵႆႇ ပေႃးလႆႈၽၼ်းမႂ်း။ ပေႃႈလဵင်ႉဢိူၺ်းၸဝ်ႈ ပေႃႈလဵင်ႉဢိူၺ်းၸဝ်ႈ ၶူပ်းၽႂ်ၵေႃႈ မၼ်းၶဝ်ႈယဝ်ႉၵေႃႈ ပိူင်ငႃးၵႅၼ်ႇၵွႆၽၢႆၼေႃႈ။ ပေႃးၸဝ်ႈၵႆႇၵေႃႈ မုၵ်ႉလူင်လၢင်မိူင်းၵွၼ်း မႃးၽၼ်းၼႃႇ ပေႃႈလဵင်ႉၵဝ်ၵႅၼ်ႇ ပေႃးတၢႆသဵင်ႈသၢၵ်ႈ။ ဢူၺ်း ပေႃႈလဵင်ႉဢိူၺ်း ၸိုင်ၵႂႃႇၶူပ်းတွင်ႇၼွင်ႉၸဝ်ႈၵႆႇၼႃႇ ပေႃႈလဵင်ႉဢိူၺ်း ပေႃႈလဵင်ႉလူင်ၵဝ်ဢိူၺ်းၼႆႉ ဢူႈၵဝ်ဢိူၺ်းၼႆႉ ၸီႉလူင်းၵႂႃႇၵမ်းၼႆႉ တေပႅတ်ႈၼၼ်ႉၼမ်ႉၵေႃႈ ပႃၵိၼ်ၼေႃႈ တေၽင်ၼႂ်းလိၼ်ၵေႃႈ ပူၵ်းလႃႈၵမ်းၼႆႉ ၸႃႉၽင်ၵႃႈလႂ် ပႃလူင်းၵႂႃႇ သမ်ႉၵႂႃႇၽႅဝ်ပၢၵ်ႇၼႃႈထမ်ႈလူး တီႈမၼ်းမီးႁၢတ်ႇသၢႆးမၼ်းၼႃႇ ၵူၺ်း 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 ႁၢတ်ႇသၢႆးဢဝ်မႃးၽင်ဝႆႉၼႆၵမ်းၼႆႉ မၼ်းဢဝ်ၼွၼ်းယဝ်ႉ ပေႃးၼွၼ်းလပ်းၵမ်းၼႆႉ ၽီမႃးသမ်ႉပၼ်ၽၼ်မၼ်းဝႃႈ ပေႃး 7 ဝၼ်း 7 ဝၼ်း မႃးလဵင်ႉၶဝ်ႈၵဝ်ၼႃႇ ဝၼ်းၼႆႉ လႆႈႁႃလၢႆၵႆယဝ်ႉဝႃႈ။ မၼ်းၵေႃႈမႃးၽႅဝ်ႁိူၼ်းၽႅဝ်ယေး ၵမ်းၼႆႉ ၼႃႈတႄႉ ယုင်ႇယုင်ႇ ၶိုၼ်ႈႁိူၼ်းမႃးယဝ်ႉ မေးၵေႃႈထၢမ်တႄႉၼေႃႈ။ ပေႃႈလဵင်ႉႁဝ်းလူး သူဢမ်ႇမႃးလႃႇသူ။ တၢႆယဝ်ႉ ဢဵၼ်ၼႆႉ တၢႆယဝ်ႉ။ ဢီႈ တၢႆလႃႇသူ။ ယႃႇႁႂ်ႈမတ်ႉၸမ်တၢင်းၼႆလႄႈ ၵမ်းၼႆႉ မၼ်းတိုၵ်ႉၶီႈယူႇလႄႈ ၸဝ်ႈၵႆႇသမ်ႉလဵပ်ႈမႃးလႄႈ ၶူပ်းၺႃးတွင်ႇၼွင်ႉၸဝ်ႈၵႆႇ တွင်ႇၼွင်ႉၸဝ်ႈၵႆႇၵေႃႈ ၸဵပ်းၼႃႇ ၸဝ်ႈၵႆႇၵေႃႈ ၸဝ်ႈၽႃႉႁႆႇၵေႃႈ မၼ်းတၢႆယဝ်ႉ ၸဝ်ႈၵႆႇဢိူၺ်း။ ၼႆႉ ႁဝ်းဝႃႈလူးသူ ႁဝ်းတိုၼ်းၽၼ်သၢၼ်း မႃးၸွၵ်းဝႅၼ်ႈၸွၵ်းႁွင်ႇ ၵႃႈၵၢင်ၸၢၼ်း ႁူဝ်လမ်ဢေႃႈ ႁူဝ်လႅင်ႁၢင်လမ် ႁဝ်းတိုၼ်းဝႃႈလူးသူၵေႃႈ။ ပႆၵႂႃႇ ပေႃး 7 ဝၼ်း 7 ဝၼ်း သူႁဵတ်းၶဝ်ႈလီၽၵ်းဝၢၼ် ပီႈတေၵႂႃႇလဵင်ႉမၼ်း။ ပီႈ ၶိုဝ်းႁဝ်းၵႂႃႇဢွႆႇ ၵူႈဝၼ်း ၵူႈဝၼ်းၼေႃႈ၊ ပေႃး 7 ဝၼ်း 7 ဝၼ်း ၶွပ်ႈၼႆ။ ပေႃးထိုင်မႃး 7 ဝၼ်း မေးၵေႃႈ မိုဝ်ႉတႄႉ ၽၵ်း 32 မီႇ ႁဵတ်းတႄႉတႄႉ ၸုင်ႇၸုင်ႇ ၵေႃႈမႆႈဢဝ်ၵၼ်လႄႈ။ 7 ဝၼ်း 7 ဝၼ်း ၵႂႃႇၸိူင်ႉၼၼ်ၵေႃႈ ယွၵ်ႇ ၵမ်းၼႆႉ သမ်ႉဢွၵ်ႇမႃး မႆႉသွင်တူၼ်ႈ၊ တူၼ်ႈၼိုင်ႈတႄႉ ပဵၼ်မႆႉၵူင်၊ တူၼ်ႈၼိုင်ႈတႄႉ ပဵၼ်မႆႉၸိင်။ မႆႉၸိင်ၼႆႉ မီးၵွတ်ႇပၢႆၼႆၵႂႃႇ၊ မႆႉၵူင်ၵေႃႈ တၢၼ်ႇမႆႉပေႃႉလူင်ၼႆႉ မႆႉပူၵ်ႇလူင်ၼႆႉ မႆႉပူၵ်ႇၼၼ်ႉ ဢၼ်ပဵၼ်မႂ်မႂ် ပဵၼ်ဢီႈသင်၊ ပဵၼ်ၽေး ပဵၼ်လၢႆႈ ၶတိပႃႇ ပဵၼ်ပိၵ်ႈ ႁၢၼ်ႇၸႃႇ ၵႃႇသႃႇ သၵ်ႉၵလၢတ်ႈ ၶူဝ်းၵူၼ်းယိင်း ၶူဝ်းၵူၼ်းၸၢႆး ဢၼ်လၢႆး ဢၼ်ၽိူၵ်ႇ ဢၼ်လိူင် ဢၼ်လႅင် သၢင်ႈၶေႃး ၸေႇၸူး ဢၼ်ပဵၼ်ဢုပ်ႉမီး ဢၼ်ပဵၼ်ၸုမ်ႇမီး ယဝ်ႉ ဢၼ်ပဵၼ်မႆႉၸိင် ဢၼ်မၢၵ်ႇသမ်ႉပဵၼ်သင်၊ ပဵၼ်ငိုၼ်း မဵတ်ႉၶႂၢႆး မဵတ်ႉမၢတ်ႇ တႅင်ႇၵႃႈ ၵွၵ်းငိုၼ်း ၵွၵ်းၶမ်း မၢၵ်ႇဝႅၼ် ၵႅၼ်ႁူ သၢႆၶေႃး မွင်းၵူၺ်း ပဵၼ်သၢင်ႈ ဢိၼ်းသၢင်ႈ ပူင်ဝႃႈ ပူင်ဢႃႈ။ ပေႃးဝႃႈၼိုင်ႈ ပေႃး 7 ဝၼ်း 7 ဝၼ်း ႁဝ်းလႆႈၵၢဝ်ႇမႃးလႄႈ ၶူဝ်းမႄႈယိင်းၵေႃႈႁူင်ႈ ၶူဝ်းၵူၼ်းၸၢႆးၵေႃႈႁူင်ႈ ငိုၼ်းၶမ်းၶမ်းၵေႃႈႁူင်ႈ ႁၢပ်ႇ ပွတ်းၶတ်းႁႅင်းမႃးၵူႈဝၼ်း ၵူႈဝၼ်းဝၼ်းၼႆႉ ဢမ်ႇထပ်းသေ ၵဵဝ်ႇဢွၼ်ႁူဝ်ၵေႃႈ ၼိုင်ႈႁၢပ်ႇ ၼိုင်ႈႁၢပ်ႇ ပႆတႄႉ ၶတ်းႁႅင်းဢႃႈ ၵူႈဝၼ်း ၵူႈဝၼ်းဝႃႈ သင်ထိုင်မႃးတၢပ်ႈဝၼ်း ထမ်ႇမၺႃႇ ပီႈလူးၶဝ် ၵၢင်တၢင်းၵမ်းၼႆႉ ဢေႃႈ ၼွင်ႉၸၢႆးဢိူၺ်း ႁၢပ်ႇၶူဝ်းၵႃႈလႂ်မႃးပီႈ၊ ႁၢပ်ႇငိုၼ်းႁၢပ်ႇၶမ်းၵႃႈလႂ်မႃးပီႈ။ ဢေႃႈ ပီႈလူး ၶႃႈၵၢဝ်ႇတီႈၶႃႈ ၽင်ၵေႃႈလဵင်ႉၵေႃႈ ၶႃႈမႃးၶႃႈဢေႃႈ။ ဢဝ်လႄႈပီႈလူး မၢၵ်ႇဝႅၼ်ၵႅၼ်ႁူမွင်းၵူၺ်း ဢဝ်ၶႃႈလႄႈပီႈလူး ဢဝ်ၶႃႈလႄႈၶူဝ်း ဢဝ်ၶႃႈလႄႈပီႈလူးဢိူၺ်း။ ပီႈဢမ်ႇဢဝ် ပီႈဢမ်ႇဢဝ် ႁၼ်ၵႃႈလႂ် ဢဝ်ၵႃႈၼၼ်ႉၵေႃႈလႆႈ ၵူဝ်ပီႈဢၢႆႈသူထႃႉ မၼ်းလႆႈမူႇ ဢဝ်မိူဝ်းၼၼ်ႉ ၼွင်ႉၸၢႆးပီႈဢိူၺ်း။ မၼ်းႁၵ်းမိုဝ်းပႆလႃႈ။ ပေႃးဝႃႈၵၢင်ၶမ်ႈမႃး မၼ်းၼႆႁွင်ႉ ၶႃၽူဝ်မေး ၵေႃႉၼင်ႈတၢင်းၼိူဝ်ၽီၽႆး ၵေႃႉၼင်ႈတၢင်းတႂ်ႈၽီၽႆး ဢီႇၶုၵ်းၸႂ်လႆႈဢွင်ႇ။ ပီႈသၢင်ႇ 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 ယူႇႁူဝ်ၽီၽႆး ႁၼ်ၵၼ်ႁွင်ႉၵၼ် ပီႈသၢင်ႇ ပီႈသၢင်ႇဝႃႈ။ သင်ဝႃႈဢမ်ႇႁၼ်ၼႆၵေႃႈ ပေႃးမီးၼွၵ်ႈ ပေႃးမီးၼႃႈဝႆႉ လီႁွင်ႉၵၼ်။ ပေႃးႁၼ်ၼႃႈႁၼ်တႃၵၼ် ႁွင်ႉၵၼ်ၼၼ်ႉ တၢင်းၸိုဝ်ႈမၼ်းႁၢင်ႈလီၼၼ်ႉလႄႈ မၼ်းႁူႉၸႂ် ႁဝ်းလႆႈလၢတ်ႈၼႄႁင်းသူမဵဝ်းမၼ်း လၢတ်ႈလႄႈ မိူဝ်ႈၼႆႉ ၼွင်ႉၸၢႆးသူၼႆႉ ႁၢပ်ႇၶူဝ်းႁၢပ်ႇငိုၼ်းႁၢပ်ႇၶမ်း မိူဝ်းသူၶႂ်ႈႁူႉ။ မၼ်းႁၢပ်ႇၵေႃႈ လိူဝ်မိူဝ်းၵေႃႈ ဢမ်ႇႁူႉ မၼ်းဝႃႈတႄႉ ႁၢပ်ႇတိင်ႇဢဝ်ၽင်ပေႃႈလဵင်ႉမၼ်း မၼ်းဝႃႈ။ ဝႆႉၼၼ်ၼေႃႈ မိူဝ်ႈၽုၵ်ႈမိူဝ်းလဵဝ်လႄႈသူ မိူဝ်းၵႂႃႇ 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 မိူဝ်ႈၽုၵ်ႈမႃး ယိူဝ်ႉ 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 လူင်းမိူဝ်းဢွင်ႇ ဢဝ် ၼွင်ႉဢဝ်ၵေႃႇၸေႃးတၢၼ်ႇသိူဝ်းမႃး သိုပ်ႇဢဝ်ႁႂ်ႈငၢမ်းငၢမ်းမႃး ၶိုၼ်ႈမႃး ဢၼ်ၼႆႉ ဢေႃႈ ဢလူဝ်း ဢူၺ်း တူၵ်းၸႂ်တူၵ်းၶေႃးၼႃႇ မႃးမိူဝ်ႈဝႃးၼႆႉမႂ်း ပီႈဢၢႆႈႁဝ်း တူၵ်းၸႂ်သင်ၶႃႈ ပီႈဢၢႆႈ။ ပီႈလူးသူဝႃႈ ပိူၼ်ႈမတ်ႉမႂ်းဝႃႈ။ ဝႃႈမတ်ႉၸိူင်ႉႁိုဝ်ၶႃႈ။ ၸိုဝ်ႈဝႃႈ မႂ်းလၵ်ႉငိုၼ်းလၵ်ႉၶမ်းပိူၼ်ႈမႃး။ ၵဝ်တူၵ်းၸႂ် တူၵ်းၸႂ် ၵဝ်ၼႅတ်ႈမႃးၼႆႉ ၵဝ်ၵူၼ်းမတ်ႉမႂ်းတႄႉလႄႈ။ ၵမ်မတ်ႉၵၼ် ပိူၼ်ႈဝႃႈ ၶွင်ပီႈလူးသူဝႃႈ ပိူၼ်ႈဢၢင်ႈမတ်ႉမႂ်း မႂ်းၵႂႃႇလၵ်ႉငိုၼ်းလၵ်ႉၶမ်းပိူၼ်ႈမႃးဝႃႈၼႆလူး။ ယႃႇႁဝ်းၵေႃႈ ၶႃႈၵၢဝ်ႇတီႈၶႃႈ ၽင်ပေႃႈလဵင်ႉပိူၼ်ႈမႃးၶႃႈၼင်ႇ တူၼ်ၼႆႉ ယႃႇပေတဵမ်ပိၵ်ႉတဵမ်ပိၵ်ႉဝႆႉဢေႃႈ ပိူၼ်ႈမတ်ႉၶႃႈလူင်ၼႆႉ။ မႄႈယိင်းသူပ်းၼမ် ပႃႇလမ်သူပ်းၵၢင်ႈၵေႃႈ တိုၼ်းဝႃႈလႄႈ ပီႈလူးသူၼႆႉ ၶႅၵ်ႇၶီၸႃႉလူင်ဢႃႈ။ ၸၢင်ႈဝႃႈၸၢင်ႈၶၢႆၼႃႇ မီးၵႃႈလႂ်ၵေႃႈၼၼ်ႉ တူၼ်ၼၼ်ႉ မီးတီႈၵႃႈၽင် ပေႃႈလဵင်ႉၶၢင်ႈဢေႃႈ ၵႃႈတူၺ်း ပေႃး 7 ဝၼ်းၵေႃႈ ၵႂႃႇၶႃႈလႄႈ ပီႈဢၢႆႈႁႃး ၵႂႃႇလဵင်ႉတင်းၶဝ်ႁေ ၵႃႈဝႃႈ 7 ဝၼ်းမႃး ၸဵတ်းၸူဝ်ႈၸူဝ်ႈၵၼ် ၸႂ်ဢမ်ႇၶႂ်ႈယဵၼ်လႆႈ ၵႂႃႇ ၼွင်ႉၸၢႆးၵေႃႈ ၵႂႃႇသူင်ႇမၼ်းတႄႉ ၵမ်းၼႆႉၼေႃႈ။ ပေႃးၵႂႃႇသူင်ႇမၼ်း မၼ်းၼႆႉၵေႃႈ ဢလူဝ်း ဢၼ်ၼၼ်ႉၵေႃႈ ပဵၼ်ၶူဝ်းပီႈလူးသူယဝ်ႉမႃး ဢမ်ႇႁူင်ႈဢေႈ။ ဢလူဝ်း ၵွၵ်းၵွၵ်းၶမ်းၼမ်ၼမ် ဝႃႈ ၵမ်းၼႆႉ သမ်ႉၵဵပ်းဢဝ်မဵတ်ႉမၢတ်ႈဢွၼ်ႇၼႃႇ ၵမ်းၼႆႉ ၵဵပ်းမႃး ၵမ်းၼႆႉ ၶႃႈၵဵပ်းမဵတ်ႉမၢတ်ႈဢွၼ်ႇ ဢၼ်ႁူင်ႈၼၼ်ႉ ၼွင်ႉလႆႈၸွႆႈဝႃႈ ပီႈဢၢႆႈလႆႈၸိတ်ႉဝႃႈ ၵၢမ်ႇၽႂ်ၵၢမ်ႇမၼ်း မႃးလႆႈၵႃႈလႂ်ၼေႃႈ လႆႈၸွႆႈဢေႃႈ ပီႈဢၢႆႈ ဢၢႆႈၵေႃႈလႆႈၸိတ်ႉတူၺ်းမႃး ၸွႆႈမႃးၵေႃႈ ယွၼ်းဢဝ်ဢေႈ ဢဝ်လႄႈ ပီႈဢၢႆႈယွၼ်းဢဝ်ယဝ်ႉၵႃႈ ၼႆႉၸွႆႈၼႆႉ ၼွင်ႉၵေႃႈပၼ်ႁႂ်ႈယဝ်ႉ ဢဝ်သႂ်ႇထူင်ယၢင်မႃး ၵမ်းၼႆႉ ထူင်မူၺ်ႇယႃႈဢႅပ်းယၢင်မႃး မႆႈ မႃးၽႅဝ်ႁိူၼ်းၼႃႇ မႆႈ ႁဵတ်းၶႆႈၼႄမေး ႁဵတ်းၶႆႈၼႄမေးၼႃႇဝႃႈ တီႈမႃးတူၺ်း တူၺ်း ဝိုတ်ႉဝိုတ်ႉဝတ်ႉဝႃႉ ဝိုတ်ႉဝိုတ်ႉဝတ်ႉဝႃႉၼႃႇ မႆႈ ၶႂ်ႈသူင်ႇတၢင်းၼႆႉ ႁဵတ်းၶႂ်ႈသူင်ႇတၢင်းၼႆႉ မေးၵေႃႈၸွမ်းထၢမ်ၼႆႉ ထူင်ႁၢင်ႈၼၼ်ႉ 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 ႁဵတ်းၶႂ်ႈလၢတ်ႈထၢမ်မႃး ဢဝ်ၵမ်ဝႃႈ ၵႃႈသိုဝ်ႈၵႃႈႁိူၼ်း ၸႃႉ ၼၼ်ႉမႃး မေးလႅၼ်ႈမၢင်ပၢၵ်ႇတူၺ်း ၵႃႈသိုဝ်ႈပၢၵ်ႇၽူမ်လႄႈ ၵႃႈႁိုဝ်ၼႆႉသူ ၵႃႈႁိုဝ်ၼႆႉသူ သူ ၵႃႈႁိုဝ်ၼႆႉသူ ၵႃႈႁိုဝ်ၵဝ်ၵေႃႈ ဢၢၼ်ႇတူၺ်းလႄႈ မေႃဢၢၼ်ႇၵေႃႈ ဢမ်ႇၸႂ်ႈလုၵ်ႈသၢႆးၼင်ႇၼႆ ၶဝ်ဢၢၼ်ႇတူၺ်းၼေႃႈ သူၼေႃႈ သူၼေႃႈ ၶဝ်ဢၢၼ်ႇတူၺ်းၼေႃႈ သူၼေႃႈ ဢဝ်ၼႆႉ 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 ၼိုင်ႈ သွင် ႁူၵ်း သီႇ ႁႃႈ သၢမ် ပႅတ်ႇ ၸဵတ်း ၵဝ်ႈ 11 22 12 75 87 99 62 53 67 54၊ 63၊ 50၊ 51၊ 32၊ 67၊ 25၊ 28၊ 14၊ 16၊ 12၊ 11၊ 19၊ 26၊ 21၊ 37၊ 49။ ဢေႃႈ ႁဵတ်းၵိၼ်မီးႁိူၼ်းဝႃႈ ၶႂ်ႈထဝ်ႈဢႃႈ ဢၢၼ်ႇၼၼ်ႉယမ်ႉမေႃ တူင်ႇၵႂႃႇတူင်ႇၶိုၼ်းဢူႈ။ ႁိုဝ်လႃႇသူ ႁိုဝ်လႃႇသူ ႁဵတ်းၵွင်ႈၶၼ်ၶၼ်ဢေႃႈ။ ဢေႃႈ ႁဵတ်းၵွင်ႈ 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 ၵမ်းၼႆႉ ၶၼ်မႃး ဢေႇၵေႇလဵၼ်ႇ ဢေႇ ဢုၵူႇရၼ်ႇ ဢေႇ ဢုၵူႇရၼ်ႇ ဢွၵ်ႇ ဢေႇၵေႇလဵၼ်ႇ ဢေႇ ဢွၵ်ႇၵႃႇရၼ်ႇ ဢွၵ်ႇ ဢုၵူႇရုၼ်ႇ ဢူဝ်ႈ ၼႆႉၵွင်ႈယႂ်ႇပိူၼ်ႈဢိတ်းၼိုင်ႈ။ ယၢင်ႇၼၼ် ၵွင်ႈၶၼ်ၶၼ် ၵွင်ႈၼႆႉၵေႃႈၶၼ်လႄႈ ဢေႇၵေႇလဵၼ်ႇ ဢေႇ ဢွၵ်ႇၵႃႇရၼ်ႇ ဢွၵ်ႇ ဢေႇၵေႇလဵၼ်ႇ ၵွင်ႈၶၼ်ၶၼ်ၼႆႉ ဢၼ်ငိုၼ်းၼႆႉၼၼ်ႉ ၵေႃႈသိတေဝႃႈ ၵွင်ႈၶၼ်ႁိုဝ်သူ ဢၼ်ဝႃႈ ဢုၵူႇရုၼ်ႇ ဢူႈလႆႈယႂ်ႇပိူၼ်ႈ။ ဢဝ်ဝႆႉႁေ ဢဝ်ဝႆႉႁေ မီးၵႃႈႁိုဝ်လႃႇ လူဝ်ႇဝႃႈႁဝ်းလူး ၸိုဝ်ႈၸိုဝ်ႈ ၵႃႈႁိုဝ်ၵေႃႈ ၸိုဝ်ႈၸိုဝ်ႈ ၵႃႈႁိုဝ်ၵေႃႈ ၸိုဝ်ႈၸိုဝ်ႈ ဢႃႈ မူႇဢေႇ ပဵၼ်ဝႃႈဝႆႉဢေႇ ၸဝ်ႈသထေးလူင်ၶဝ်ဢေႇ ၵႃႈႁိုဝ်ၵေႃႈ ၸိုဝ်ႈၸိုဝ်ႈ ဢႃႈ မူႇဢေႇ ဝႃႈထိူင်းထိူင်းလူးလူး ႁဝ်းပေႃးႁူႉလႃႈ ၸွႆႈ ပၢႆ 25။ မိူဝ်ႈၽူဝ်ဝႃႈၸႂ်ႈ မိူဝ်ႈၽူဝ်ဝႃႈၸႂ်ႈ ၸိုဝ်ႈတေဝႃႈ မၼ်းႁူႉဝႃႈၼၼ်ႉဝႆႉၼႃႇ ၸိုဝ်ႈတေဝႃႈၼႃႇ ၵေႃႈမၼ်းၸွႆႈပၢႆ 25 လႆႈႁူႉဝႆႉၼေႃႈ။ ဢဝ်ဝႆႉလႃႈၵမ်းၼႆႉ ဢဝ်ဝႆႉလႃႈသူၼေႃႈ။ ဢဝ်ဝႆႉလႃႈ ဢဝ်ဝႆႉလႃႈ တေဢဝ်ဝႆႉလႃႈသူဝႃႈ ဢဝ်ဝႆႉလႃႈ ဢဝ်ဝႆႉ ၵမ်းၼႆႉ လုၵ်ႈတိဝ်ႇၵႂႃႇ ၵမ်းၼႆႉ ၽူဝ်ဝႃႈ ဢဝ်ဝႆႉလႃႈ ဢဝ်ဝႆႉ မီးယိင်းၼႂ်းႁွင်ႈ ႁူဝ်ၸႂ်ၵီႈ လုၵ်ႈၸူမ်းမႃးလႄႈ ၵမ်းၼႆႉ တမ်ႇဝႃႈ ဝႆႉလႃႈ ဝႆႉလႃႈ ဝႆႉဢႃႈ ဝႆႉဝႃႈ ဝႆႉလႃႈ ဝႆႉဢႃႈ ဝႆႉ မႄႈယိင်းၼႆႉ ႁူဝ်ၸႂ်ၵီႈလူး သိူဝ်းၼၢဝ်ၼႃႇ။ ဝႆႉလႃႈ ဝႆႉလႃႈ ဝႆႉဢႃႈ ဝႆႉလႃႈ ဝႆႉဢႃႈ ဝႆႉလႃႈ ဝႆႉဢႃႈ ဝႆႉ ဢေႈ မႃး ဢႃႈ ၶိုၵ်ႉတႄႉလႃႇဢေႈ။ ၵၼ်ၼၼ်ႉၵေႃႈ သမ်ႉပေႃးၸူမ်းၼႃႇ။ မိူဝ်ႈၽုၵ်ႈ လုၵ်ႉၼိုင်ႈၶဝ်ႈမႅၼ်ႈၵေႃႈ လဵမ်ႈၸဝ်ႉ ဢူႈၽုၵ်ႈ။ မိူဝ်ႈၽုၵ်ႈ လႆႈႁၢပ်ႇမႃးၵွၼ်ႇ။ ဢေႃႈ မေးၵေႃႈ လုၵ်ႉၼိုင်ႈၶဝ်ႈမႅၼ်ႈ လဵမ်ႈၸဝ်ႉမႃးၼႆႉ မၼ်းဢဝ်လၢၵ်ႈဢဝ်ၵူၺ်လူင်ၼိုင်ႈ ၶိုၼ်ႈလူင်းမႃး ငမ်းလပ်းတႃမၢၼ် ၶႅမ်ႉၶႅမ်ႉလူင်းမႃးႁေး။ လပ်းတႃမၢၼ် ၶႅမ်ႉၶႅမ်ႉယဝ်ႉ။ ၽုၺ်ႇၽၵ်းတူၵၢင်ၵၢင် မိူဝ်ႈၼႆႉ ၵူၵမ်ႇမီးႁႅင်းၽုၺ်ႇမႃးၼူၼ်း ဝၢင်းၼၵ်း။ ၶူႈလႂ်ၼႆႉၵေႃႈ ၵမ်ႉၵူႈသိုဝ်ႈၵူႈသိုဝ်ႈ မိူဝ်ႈၼႆႉၵေႃႈ ၶူႈလႂ်ႁၵ်း ၵေႃႈလႆႈၵႂႃႇႁၢပ်ႇမႃး။ ၵႂႃႇယဝ်ႉ ၶဝ်ႈထိူၼ်ႇၵႂႃႇယဝ်ႉယဝ်ႉ။ ၵႂႃႇၵိၼ်ၶဝ်ႈၼႆ ၵႂႃႇပွမ်ပွတ်း ဢၼ်ပဵၼ်တူၼ်ႈငိုၼ်းတူၼ်ႈၶမ်းၵမ်းၼႆႉ တူၵ်း တူၵ်းမႃးၼႂ်းႁွင်ႈ ပွမ်မႃးပွတ်း ပေႃးလွင်ႈမႆႉၸိင်လူင်ၵေႃႈ လူမ်ႉတႄႉ ၵမ်းၼႆႉ ၵမ်းၼႆႉ တေတူၵ်းဢဝ်ၼႃႇ တႅၵ်ႇၵႂႃႇမီး ႁႃလၢႆမူတ်း။ မၼ်းၵေႃႈ ၸႂ်လမ်ၽၼ်းပုတ်းၽၼ်းပတ်း ၽၼ်းပုတ်းၽၼ်းၵိုၼ်း မီးဝႃႈဝႆႉ ဢၼ်လႂ်ၽၼ်းၵၼ်ၼႃႇ။ မၼ်းသႂ်ႇယၢင်ႇ ႁဵတ်းၵႃႈလၢႆ ႁဵတ်းၵႃႈႁဵတ်းၶိုၼ်းၵေႃႈ မႆႈႁၼ်ၶူဝ်းယၢင်ႇၶႅမ်ႉၼႃႇ ယွၼ်ႉဢၼ်ပဵၼ်မႆႉၵူင်ၵေႃႈ မႆႈၼေႃႈ။ သၼ်ႇသိၼ်ဢဝ်သိၼ် မိူဝ်းပၼ်ဢိတ်းၼၼ်ႉၼႆယဝ်ႉ ယွင်ႈၸၢင်ႈၸူမ်း။ သၼ်ႇသိၼ်ဢဝ်သိူဝ်ႈႁွင်ႈၼူမ်း သိူဝ်ႈႁွင်ႈၼူမ်းဢိတ်းၼၼ်ႉ မိူဝ်းပၼ်ၼႆယဝ်ႉ ယွင်ႈၸၢင်ႈၶႂ်ႈလႆႈ။ မၼ်းၼႆႉ မႃးၵမ်ပတ်ႉငဝ်းမႆႉ ပဵၼ်မႆႉၵူင်သၼ်ႇ ၵေႃႈမႃးႁိၼ်သဵဝ်ႈမႃး လုၵ်ႉၼိူဝ်ပၢႆမႆႉ လုၵ်ႉမႃးၵေႃႈမႆႈ မႃးႁႆႈၼႃႈၽၢၵ်ႇ ဢႅတ်ႉ ဢူဝ်ႈ မၼ်းၼႆႉ မိၼ်း ၵေႃႈႁိၼ်ၵေႃႈ မႅင်းၸဝ်ႈလိုမ်းႁဵင်ဢွင်ႇ ႁိူဝ်ႈ မၼ်းၼႃႇ ၽုၼ်ႇလုၵ်ႉမႃးၵေႃႈလႆႈ ပေႃးၽုၼ်ႇလုၵ်ႉမႃး လၵ်ႉဢဝ်ၽႃႈပွၵ်ႈ ႁႆႈပႅတ်ႈဢဝ်မႆႉၵူင်ဢဝ်မႆႉ ပွင်လူမ်သႃႇ ၼႆၵေႃႈ ဢၼ်ၼိုင်ႈၵေႃႈ ဢမ်ႇၶိုၼ်ႈ ႁႃလၢႆမူတ်း။ မၼ်းၵေႃႈ ပုတ်းပတ်းဢဝ်တင်းတႃမႃလႄႈ ႁၢပ်ႇဢဝ်တင်းၵူၺ်ပွင် ၶိုၼ်းသွင်ႇၶိုၼ်းမိူဝ်းပႆတွင်း။ မႄႈၵေႃႈ ၵၼ်ႉၽုၺ်ႇၽၵ်းတူၵိူတ်ႇလႆႈ မႄႈတေႃႇမႄႈၵၢင်ဝႃႈၵၢင် ၶူႈလႂ်ၵေႃႈ ၵမ်ႉၵူႈသိုပ်ႇၵူႈသိုပ်ႇတႄႉ ၵမ်ႉၽွင်ႈ ၶူဝ်းၶႂႃႉၶိုၼ်ႈ မိူဝ်းဝၢင်းၵူၺ်ၵေႃႈ လိူၵ်ႈပႆၵၢင်ၸၢၼ်းဝႃႈ။ မႄႈၵေႃႈ ၵေႃႈထၢင်ႇတေလႆႈငိုၼ်းလႆႈၶမ်းမႃး ၵႂႃႇငွၵ်ႈလႆႈၼႂ်းၵူၺ် ပဝ်ႇဝူင်ႈဝူင်ႈယဝ်ႉ။ ႁူဝ်ႈ လႆႈသင်မႃးလႃႇ ဝႃႈမိူဝ်ႈဝႃး ဝႃႈတေႁၢပ်ႇမႃး မိူဝ်ႈၼႆႉ ၸင်ႇမီးသင် မီးလႃႇ ငိုၼ်းသူၶမ်းသူ ႁဝ်းၵၼ်ႉၽုၺ်ႇၽၵ်းတူ ၵမ်ႉၶူႈလႂ်ဝႆႉ ၸွင်ႇၵဝ်ၵႂႃႇၽၼ်းငိုၼ်းၽၼ်းၶမ်းႁိုဝ် သူၵႂႃႇဢဝ်ဢီႈသင် ၵဝ်ယႃႉပိုင်ႈ ယႃႉပိုင်ႈၵေႃႈ ဢမ်ႇလႆႈမႃးလႃႇ ၶဝ်ၸဝ်ႈၶႂ်ႈၸီႉယူႇလႃႇ ၵေႃႈမၼ်းဢဝ်ယူႇ ၸီႉၵႃႈလႂ် ၸီႉၼႃႈၽၢၵ်ႇဝႆႉ ပေႃးၵႂႃႇ။ ယဝ်ႉ ပေႃးလႆႈထိုင်မႃး 7 ဝၼ်းယဝ်ႉ ၵမ်းလဵဝ် ဢႃႈၶႃႈ ၼွင်ႉၸၢႆးမၼ်းၵေႃႈ မိူဝ်းတၢင်းၶဝ်ႈၽၵ်းယဝ်ႉ ၼင်ႇဝႃႈ မၢၼ်ႇယႃႇသေလႄႈ ယၢၼ်ႁိူၼ်း တေမႃးၸူးပီႈဢၢႆႈမၼ်းၵႂႃႇ ၵဵပ်းငိုၼ်းၶမ်းတႄႉ ၼင်ႇလၢတ်ႈလၢႆးထႃႈၵမ်းလဵဝ်။ ၼွင်ႉၸၢႆးမၼ်းၵေႃႈ ၶတ်းၸႂ်ၸူဝ်ႈၸႃႉ ပႃးၵူၺ်ပႃးၵၢၼ် ၵႅၼ်ႇမႃးၽႅဝ်ႁွတ်ႈတဵၼ်း ပီႈမၼ်းသၢင်ႈယဝ်ႉ။ ၼွင်ႉၸၢႆးသမ်ႉ လႆႈမႃးဝႄႉၸူးၵႄႈၵေႃႈမႄႈ ယၢႆး ႁိူဝ်ႉ မႃးလႄႈ ၵႂႃႇၵဵပ်းငိုၼ်းၵဵပ်းၶမ်း ၵမ်းၼႆႉ ႁူင်ႈၼမ်ယဝ်ႉ ပေႃး 7 ဝၼ်းၼႆႉ လႆႈၼမ်မႃး ပီႈဢၢႆႈဢိူၺ်း။ မႂ်းၶိုၼ်ႈမႃးၼႂ်းၼႆႉၵွၼ်ႇ မႂ်းၶိုၼ်ႈမႃးၼႂ်းၼႆႉၵွၼ်ႇ ၶိုၼ်ႈမိူဝ်းထႅင်ႈ မႂ်းပႃးႁႅင်းၶဝ်ႈၽၵ်းၵၼ်ၼႃႇ ၵႂႃႇလဵင်ႉၽီၼၼ်ႉ ဢိူဝ်ႈ တႄႉမႂ်းမႅင်ႇၵဝ်ၵိၼ်လႃႈ ဢၢႆႈဢၢႆႈ ႁိူဝ်ႉ ၵဝ်ႁၵ်ႉၵႂႃႇတူၺ်းမႃးၵွႆးၼႆႉ တွင်းႁူင်ႈၶႃႈ ပီႈဢၢႆႈ ပိူၼ်ႈတေၵႂႃႇႁဵတ်းႁႂ်ႈယူႇ ပိူၼ်ႈမၢႆတီႈႁႂ်ႈပိူၼ်ႈ ပိူၼ်ႈပွမ်ႇလႅပ်ႈပႅတ်ႈမူတ်းယဝ်ႉလႄႈ ၼႆႉ ဢေႃႈ ၼေႃႈ တွင်းပီႈဢၢႆႈၶဝ်ၵဵပ်းလႆႈဢိတ်းၶႃႈ ငိုၼ်းၶဝ်ၵမ်းၶူဝ်းၸိူဝ်းၼၼ်ႉ ၶိုဝ်းတၼ်းႁၢႆ ပိူၼ်ႈၵႂႃႇႁၼ်ပၢႆလၢႆလၢႆၵေႃႈယဝ်ႉ ဢိူဝ်ႈ ပိူၼ်ႈပွမ်ႇမၼ်းတၢင်းၵဝ်ၵႂႃႇလူး ဢေႃႈ ၵွႆးၵႃႈ ပီႈဢၢႆႈ တုမ်ပူႇတုမ်ပတ်ႉၵေႃႈမီးဢႃႈ မီးဢိူဝ်ႈ။ ပေႃးမီးမႃး ၶႃႈႁိမ်တႃႇမၢတ်ႇ ပီႈဢၢႆႈႁဝ်းၵႂႃႇၶႃႈလူး ၶဝ်ႈၽၵ်းၼႆႉ ပီႈဢၢႆႈႁဝ်းၵိၼ် ဢဝ်ၵိၼ်လႃႈ။ ၵွႆးၵႃႈ ၶႃႈႁိမ်တႃႇမၢတ်ႇ ပီႈဢၢႆႈႁဝ်းၶႃႈ ဢဝ်ႁဵတ်းဢၢင်ႇႁၢင်ႈမူၶႃႈဢေႃႈ။ ဢိူဝ်ႈ ပေႃးမႃးႁိမ်ၵႂႃႇၵေႃႈ မူပႅတ်ႇတူဝ်ၼႃႇ ပႅတ်ႇတူဝ် ပႅတ်ႇတူဝ်။ ဢေႃႈ ပဵၼ်ၶႃႈ လႆႈၶႃႈဢႃႈ ပႅတ်ႇတူဝ်ၶႃႈ လႆႈမႃးပၼ်ပီႈဢၢႆႈႁဝ်းၶႃႈလႆႈ။ ပေႃးမႃးဝၢင်းတၢင်းၶူမ်းၼႆႉ 16 တူဝ် ပေႃးမႃးဝၢင်းတၢင်းသိပ်းၼႆႉ တေပဵၼ်သင်။ ၼွင်ႉဢွၵ်ႇၵႂႃႇမႆႈၵႂႃႇ ၵႂႃႇၽႅဝ်တႄႉ မႃးၵႂႃႇ ပွတ်း မႆႈပဵၼ်တုမ်လူင်ၵၼ်ၼၼ်ႉၼေႃႈ။ ၸုင်ဝၢင်းဝၢင်းၵေႃႈ မႆႈဢဝ်ႁဵတ်းဢႃႇႁၢင်ႈမူ ဝႅၵ်ႇၶွင်မႆႈ မႃးသူင်ႇတၢမ်မႃးလႄႈၵေႃႈမႆႈ။ ပီႈဢၢႆႈမႃးလႄႈ မႃးဢဝ်မူလႄႈ ပီႈဢၢႆႈ ပႅတ်ႇတူဝ်ယဝ်ႉ မႃးတေဢဝ်လႃႈ။ ဢိူဝ်ႈ ဢဝ် သွင်ႇမိူဝ်းၸွမ်းၼွင်ႉၸၢႆးၵမ်းလဵဝ်ၵေႃႈမႆႈႁေ။ ပီႈၼၼ်ႉ ၼွင်ႉၸၢႆးၵေႃႈ ပၼ်မႃးမူပႅတ်ႇတူဝ်တႄႉ။ ဢိူဝ်ႈ မႃးလဵင်ႉ ၼွင်ႉၸၢႆးၼႆႉ မႃးလဵင်ႉၼႆ လိူၼ်ပၢႆ 7 ဝၼ်းၼႆႉ မူၼႆႉ ပီးဝႃႈပီးၼႃႇ ပီးမူတ်းယဝ်ႉၼႃႇ ၵမ်းၼႆႉ မူၶၢဝ်မိူင်းသမ်ႉ ယွမ်းသမ်ႉပီးမႆႈ ပီးလူင်းသမ်ႉမႃးႁၼ်မိူဝ်းဢွင်ႇ ပီႈသၢင်ႇ ဢီႈသင် တူၵ်းတႃၼွင်ႉၸၢႆးသူလႆႈလဵင်ႉမူ ပီးဝႃႈပီး ပီးဝႃႈပီး သူယူႇ။ တူၵ်းတႃမူၼႆႉ လဵင်ႉၼႆႉ ယိင်ႈၸၢင်ႈပီးလႃႇသူဝႃႈ ယိင်ႈၸၢင်ႈယႂ်ႇလႃႇသူဝႃႈ။ ၵဝ်ႁူႉဢိူဝ်ႈ မၼ်းၸၢင်ႈယႂ်ႇဢေႇၼႆဢိူဝ်ႈ။ တၢင်းႁူႉၵဝ်ၼႆႉ ယႂ်ႇလူးသူဝႃႈ။ ဢၼ်သူႁူႉပဵၼ်ႁိုဝ်လႃႇ ၼင်မၼ်းႁူတ်းဝႆႉၼႆႉ မၼ်းၸၢင်ႈယႂ်ႇဢိူဝ်ႈ။ ပေႃးလႆႈၼင်မၼ်းႁူတ်းဢိူဝ်ႈ ပေႃးလွၵ်ႇၼင်ႁႂ်ႈလႆႈပီးၼၼ်ႉၵွၼ်ႇဢိူဝ်ႈ။ ၼႆႉပေႃးႁႂ်ႈယႂ်ႇမႃး ၼင်ႁူတ်းဝႆႉတိၵ်းတိၵ်းလႄႈ ၼင်ၵႅပ်ႈလူး။ ဢၼ်ၵဝ်ဢဝ်မႃးၼႆႉ ယၢမ်းႁူၼင်ၵႅပ်ႈဢၼ်ၼၼ်ႉ ဢၼ်မီးတီႈမၼ်း ယၢမ်းႁူၼင်ၵၢင်ႈၼေႃႈ ဝႃႈၸၢင်ႈယႂ်ႇၵၼ်ယူႇ။ သူမိူဝ်းတူၺ်း ဢၵ်ႉၶရႃႇလဵင်ႉမူယူႇ ပိူၼ်ႈမီးမဵဝ်းမၼ်းယူႇ။ ဢိူဝ်ႈ မိူဝ်ႈၽုၵ်ႈၵေႃႈ ၵၼ်မိူဝ်းတူၺ်း မိူဝ်ႈၽုၵ်ႈယိူဝ်ႉ ယိူဝ်ႉ ယိူဝ်ႉလူင်းမိူဝ်း။ ဢၢႆႈၼႆႉ ဢေႃႈ ယၢင်ႇၵႃႈပီႈဢၢႆႈ မိူဝ်ႈလဵင်ႉမူပႅတ်ႈပီႈ မိူဝ်ႈလဵင်ႉၵႃႈလႃႈ လဵင်ႉၼႂ်းဢၢင်ႇႁၢင်ႈၶႃႈပီႈဢၢႆႈ။ ဢိူဝ်ႈ မႃးၵေႃႈ ႁိမ်ဢၢင်ႇႁၢင်ႈမိူဝ်း ဢဝ်မိူဝ်းၶႃႈလႄႈ။ ပေႃးလိူၼ်ပၢႆ 7 ဝၼ်း ဢဝ်မႃးသူင်ႇၼႃႇ။ ဢိူဝ်ႈ လႅၵ်ႈဢၢင်ႇႁၢင်ႈမူၼွင်ႉမႃးၵမ်းၼႆႉ ဢဝ်မႃး မႃးလႄႈၼႆႉ မႃးတင်ႈၼမ်ႉ မႃးတူမ်ႈၼမ်ႉသေလႄႈ မႃးတူမ်ႈၶွၵ်ႈမူသေလႄႈ ဢဝ်မႃးတူမ်ႈ မႃးထွၵ်ႇမႃးႁွင်ႉ ယဝ်ႉ မႃးၵိၼ်ၼႂ်းမူပႅတ်ႇတူဝ် မႃးၸုၵ်းၵိၼ်မိူဝ်ႈလဵဝ်ၵၼ်ဝႆႉ။ ဢၢင်ႇႁၢင်ႈမူသမ်ႉ ႁိမ်ဝတ်ႉၼႃႈမူႁွၵ်ႈ ဢိူဝ်ႈ ပီႈသၢင်ႇ ပီႈသၢင်ႇ မူႁိပ်ႇၼႃႈ ဢိူဝ်ႈ ယင်းဢႃႈ ဢၢင်ႇႁၢင်ႈႁိပ်ႇၼႃႈမူၼႆႉ ဢၢင်ႇႁၢင်ႈႁိပ်ႇၼႃႈမူၼႆႉ ဢီႈမႄႈမႂ်း ဢၢင်ႇႁၢင်ႈယင်းၸၢင်ႈပဵၼ်ၼႆ မႂ်းဝႃႈၼႆ ၼင်ႈဢဝ်တႃမၢၼ် ၽႃႇပုပ်ႉၽႃႇပႃႉ ၽႃႇပုပ်ႉၽႃႇပႃႉ ပႅတ်ႈယဝ်ႉၵမ်းၼႆႉ။ ဢိူဝ်ႈ တေႃႇထိုင်မိူဝ်ႈၼၼ်ႉမႃး ၼႃႈမူႁၵ်ႉ ၼႃႈမူႁၵ်ႉဝၢင်း ဢၢင်ႇႁၢင်ႈမူႁိပ်ႇလူး ၼႃႈမူႁၵ်ႉလူင်း ငွပ်ႉငႅပ်ႉငႅပ်ႉ မိူဝ်ႈလဵဝ် ဢိူဝ်ႈ ဢၢင်ႇႁၢင်ႈႁိပ်ႇဢၼ်ၼႆႉ မဵဝ်း ယဝ်ႉလႆႈ 7 ဝၼ်း ၼွင်ႉၸၢႆးသမ်ႉ မႆႈၶႆႈဢၢင်ႇႁၢင်ႈမူမႆႈၼေႃႈ။ ပီႈဢၢႆႈ ဢၢင်ႇႁၢင်ႈမူလူး ပီႈဢၢႆႈ။ မၼ်းႁိပ်ႇၼႃႈမူႁႃႉယဝ်ႉ ဢၢႆႈဢိူၺ်း ၵွႆပႅတ်ႈယဝ်ႉ ထႃႈယႃႈၽႃႇပႅတ်ႈဢႃႈ။ ၼွင်ႉၸၢႆးၵေႃႈ ဢမ်ႇၸႂ်ႈ သွၵ်ႈသွၵ်ႈၶိုၼ်းၼႂ်းမိုဝ်း ၽၢၵ်ႇတၢၼ်ႇၽႃႇမိုဝ်းၼႆႉၵေႃႈမႆႈ သမ်ႉတေဢဝ်မိုဝ်းႁႃႉ ၵေႃႈမႆႈ သမ်ႉဢဝ်မိုဝ်းႁဵတ်းလီႁူဝ် ၵေႃႈမႆႈ ႁဵတ်းသိၵ်ႈ ဢဝ်မိုဝ်းႁဵတ်းလီႁူဝ်။ ယဝ်ႉ ၵူၼ်းၼႂ်းမိူင်းပႃႇရႃႇၼသီႇၼၼ်ႉ ပေႃးဝႃႈၽႂ်ပဵၼ်ၶူၼ်ႁူဝ်ၶွၼ်ႇ ၶူၼ်ႁူဝ်ဢွၼ်ႇ ၶူၼ်ႁူဝ်လႅင် ၶူၼ်ႁူဝ်ငေႃး ၶူၼ်ႁူဝ်ဢမ်ႇပေႃးလီ မိူဝ်းၸူးဝီႇၵၢင်ၼႂ် ဝၢႆးဝၼ်းမႃးၼႆႉ ယၢဝ်းတႄႉ ၽႅဝ်သူၼ်တိၼ် ၵႄႈၼႃႇ လၵ်ႉပႃးတင်ႈတႄႇ လူဝ်ႇၵဝ်မိူဝ်းၸူးဝီႇ မိူဝ်းၸူးဝီႇ 1 ဝၼ်းၼႆႉ တူဝ်ပႅတ်ႈ တူဝ်ပႅတ်ႈၼႆႉ ႁႃလေႃႉ ႁႃလေႃႉဝႃႈ ဝၼ်းၼႆႉ ၶူၼ်ႁူဝ်ၶႅမ်ႉမူတ်း ပေႃးၽႂ်ပဵၼ်ႁူဝ်တွမ် တွမ် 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 ၸႂ်ႈၼႆ ၽႂ်မိူဝ်းၸူးဝီႇၶႅမ်ႉယူႇ။ ယႃႇ ၶႃၽူဝ်မေးပဵၼ်ၶူၼ်ႁူဝ်ဢွၼ်ႇ ၶူၼ်ႁူဝ်ဢွၼ်ႇ ၸွၵ်းႁူဝ်မေးၼႆႉ မၼ်းဢူတ်းဢွမ်ပႅင်းဢွၼ်ႇ ပေႃးပိူၼ်ႈၵႂႃႇသုၵ်ႈႁူဝ် ပိူၼ်ႈၵႂႃႇတႃးႁူဝ်ၼႆ ပိူၼ်ႈသဵင်ႈၼမ်ႉမၢၵ်ႇၶွၼ်ဝႃႈ သဵင်ႈၶိူဝ်းသၢႆမၢၵ်ႇၼွႆႉဝႃႈ သူမ်ႈမၢၵ်ႇၽုၺ်းၼႆလႄႈ ပိူၼ်ႈတႄႉၼေႃႈ ပိူၼ်ႈသုၵ်ႉသုၵ်ႉလုၺ်းလုၺ်းလႄႈ ဢူဝ်း ဝီႈထၢတ်ႈသႃႇလႄႈ ပီႈလူဝ်းမၼ်းၼၼ်ႉတႄႉ ပဵၼ်ဢၼ်လူဝ်ႇ ပေႃးၵႂႃႇတႃးႁူဝ်ၼႆႉ မၢၵ်ႇၶိူဝ်းသူမ်ႈမၼ်းလုၵ်ႉၼႆလႄႈ မႃးသႂ်ႇၶိူင်ႈၵၢင်ၸိၵ်းၼႆႉ ငၢမ်းငၢမ်းလႄႈ ပေႃးမီးပႅၵ်ႉလႄႈၵေႃႈ ၶုၼ်ႁွတ်ႈ ၶုၼ်ႁွတ်ႈၼႆႉၵေႃႈ ႁဵတ်းဝႃႈ သဵင်ႈမၢၵ်ႇၶိူဝ်းသူမ်ႈလုၵ်ႉဝႃႈ ပေႃးသုၵ်ႈႁူဝ်ၵႂႃႇတႃးႁူဝ်ၼႆႉ ၼႆၼၼ်ႉ ဢိူဝ်ႈ ၶူၼ်ႁူဝ်သူပႄႉလီ ဢေႈ ၶူၼ်ႁူဝ်ၶႃႈၼႆႉ ပဵၼ်လႃႈ သဵင်ႈမၢၵ်ႇၶိူဝ်းသူမ်ႈလုၵ်ႉဝႆႉ ၶႃႈမႃးတႃးႁူဝ်ၼႆႉ။ သထေးမႂ်ႇၶႃႈ ပေႃးဝီၵၢင်ၼႂ်ၼႆႉ ဝၢႆးဝၼ်းမႃးၼႆႉ ၶူၼ်ႁူဝ်ၵႄႈၼႃႇၶႃႈ။ ဢူဝ်း ပဵၼ်ၼွင်ႉၸၢႆးႁဝ်းၼၼ်ႉ ၵမ်းၼႆႉ ၽႄႈတီႈၶူၼ်ႁူဝ်ၶိုၼ်ႈမႃးၶႃႈ ၽူဝ်မေးၶူၼ်ႁူဝ်ၶႃႈ ဢမ်ႇလီၵေႃႈလူး။ ၶူၼ်ႁူဝ်သူ ဢမ်ႇၸွင်ႇလီလီ ၶူၼ်ႁူဝ်ပွတ်းၼၼ်ႉၼႃႇ ၸွင်ႇၸွင်ႇ တူၵ်းတႃၼွင်ႉၸၢႆးသူ မီးဝီႁူလီသူ မိူဝ်ႈဢဝ်မႃးမႅင်ႇႁဝ်းဝီ ဢေႃႈ ၵဝ်တၵ်းၶႂ်ႈဝီတႄႉ ၵေႃႈမိူဝ်းႁိမ်မၼ်းဢေႈ ၸႃႉၼႃႇ ပိူၼ်ႈဝႃႈ ၸႃႉ ဝႃႈတူဝ်မႂ်း ဢၢႆႈၼွင်ႉ ဢေႃႈ ပိူၼ်ႈဝႃႈ မႂ်းမီးဝီႁူၵျႃႉမႃးၵေႃႈ ဝီလႄႈ ႁႃႉ ၵျႃႉလႆႈမႃး မႃးၵေႃႈ ႁိမ်မိူဝ်းဝီ ၼၢႆးၼႃႇ ပီႈတူဝ်သူ ၶႂ်ႈဝီမႃး မၼ်းၶူၼ်ႁူဝ် ပေႃးလီမူႇ ပႃးမႃးမႄႈ ၼႆႉ ႁဵတ်းသင် မႃးႁဝ်းႁိမ်ပၼ်သူ ဝႃႈမႄႈၵူမ်ႈသႂ်ႇၽူႈႁဝ်းမႃး မီးႁဵတ်းသေ လွမ်တႃႇ ပေႃးၽွင် ပေႃးၽူဝ်ၵူမ်ႈသႂ်ႇမႄႈဝီ မီးသေ မိူၼ်သိပိတ်ႉ လမ်ဢမ်ႇမီးငဝ်း လူဝ်ႇၵမ်းမႆႈ ႁၵ်ႉပွတ်းႁၵ်ႉပႅတ်ႈ ႁၵ်ႉပွတ်းႁၵ်ႉပႅတ်ႈ ထိမ်ႇတူဝ်ၵူႈလွင်ႈပႅတ်ႈယဝ်ႉဝႃႈ ထိမ်ႇတူဝ်ၵူႈလွင်ႈပႅတ်ႈယဝ်ႉ။ ယဝ်ႉ ပေႃးလႆႈ 7 ဝၼ်းယၢမ်း ဢၼ်ၼၼ်ႉ ပီႈၼွင်ႉၸၢႆး ၸမ်ၶိုၼ်းမႃးထႆႇထႅင်ႈယဝ်ႉ။ ပီႈဢၢႆႈ ဝီဝႃႈမီးလႃႇ ပီႈဢၢႆႈ ပိူၼ်ႈမိူဝ်းၸူးဝီၼမ်ၼႃႇ ၶႂ်ႈဢဝ်ပၼ် ပီႈဢၢႆႈႁဝ်းမႃးမိူဝ်းသူင်ႇ ၵဝ်ဝႆႉတၢင်းလင်လႄႈ ပႆႇတၼ်းလႆႈဝီ ၵေႃႈမူႇဢဝ်ယဵပ်ႇတႄႉလႄႈ ဢဝ်ႁၵ်ႉႁိုဝ်ႁိုဝ်လႄႈ ၵဝ်တၵ်းတူၵ်းတၢင်းဢဝ်ယိူင်း ၵေႃႈမူႇတူၺ်းလႄႈ ၵေႃႈယဵပ်ႇၸပ်း ၼွင်ႉၸၢႆးၸၢႆးၵေႃႈမႆႈလူင်း ၵေႃႈတေတႃႇတၢင်း ၵေႃႈမႆႈၵေႃႈသွၵ်ႈသွၵ်ႈၶိုၼ်းလႆႈမိူဝ်းသိပ်းဝႃႈ သမ်ႉမိူဝ်းဝီပီႈၼၢင်း ႁဵတ်းမႆႉသႄႇၶဵဝ်ႈ ယဝ်ႉ ၽႂ်ပဵၼ်ၶဵဝ်ႈၶိုၼ်ႈၶဵဝ်ႈမႅင်း ၵႃႇၼႃႇၸူဝ်ႈ ၶဵဝ်ႈဝၢင်း ၶဵဝ်ႈၵွတ်ႇ ၶဵဝ်ႈပွတ်း ၶဵဝ်ႈငွၵ်ႈ ၶဵဝ်ႈငုၼ်း မၼ်းမိူဝ်းၸူးသေ ၶႅမ်ႉသုတ်း ၶၢဝ်သွၼ်ႈလွတ်ႈ လူဝ်ႇၵႃႈမႆႈ ၽႂ်ပဵၼ်ၶဵဝ်ႈၵႃႈႁိူၵ်ႇၵႃႈ မၼ်းၸူးၶႅၼ်းၵမ်းလဵဝ် ပေႃးသေၵေႃႈ ၶႅၼ်းၸွမ်းၶဵဝ်ႈ ၶႅၼ်းၸွမ်းၵမ်းလဵဝ်ဢႃႈ။ ၶႃၽူဝ်မေး ပဵၼ်ႁိူၵ်ႇၵႃႈႁိူၵ်ႇၵမ်းၼႆႉ သမ်ႉၵႂႃႇတဵၵ်းၼမ်ႉ သမ်ႉၵႂႃႇပိူၼ်ႈယုမ်ႉတေႃႇၵၼ် ၶဵဝ်ႈပိူၼ်ႈၶႅမ်ႉၼႃႇ လူဝ်ႇပိူၼ်ႈလႆႈသေမႃးၸိူင်ႉၼၼ်တႄႉ။ ဢူဝ်း ၼႆဝႃႈ တူၺ်းဝႃႈ သူဢိူၺ်း ၶဵဝ်ႈၶႅမ်ႉဝႆႉ ၶႅမ်ႉဝႆႉဢိူၺ်း ၵေႃႈၵၢင်ႁႂ်ႈၶဵဝ်ႈၶဝ်ၵႂႃႇ ၵႂႃႇလၢႆလူၺ်ႈ ၵၢင်ႁႂ်ႈဢိူၺ်းၼႆႉ ၶဵဝ်ႈၶဵဝ်ႈဝႃႈ။ ဢေႃႈ ပီႈသထေးမႂ်ႇၶႃႈ မီးမႆႉသေၶဵဝ်ႈၵေႃႈ ၵေႃႈၸိူင်ႉပီႈၼၢင်းႁဝ်းၶဝ် လႆႈၶႅၼ်းၵမ်းလဵဝ်ၶႃႈ။ ၵႃႈၼႆႉ ပီႈၶႃႈ ႁိုဝ် ႁဝ်းၵေႃႈ ဝႃႈၵေႃႈ ဢမ်ႇၸၢင်ႈၵိၼ်ၶဝ်ႈၶႄႇ ယႃႇပေယႃႇဝႃႈ။ ၶိုၼ်ႈႁိူၼ်းမိူဝ်းယွင်ႇ ၽူဝ်ၵေႃႈၶႃႈ ဢိုဝ်ႈ ယွင်ႇၼေႃႈ။ ဢူဝ်ႈ ဝႃႈဢၼ်ၼႆႉ ယင်း ၶိုၼ်းၵေႃႈ ယွၼ်းၼၼ်ႉ ယွင်ႇမႆႈၵမ်းၵူမ်ႇ မိူၼ်ၸဝ်ႈမႆႈ ဢူဝ်ႈ မႄႈ ႁူၺ်ႈၵဝ်မူၼ်ႈလႆႈ ၵဵပ်း ၵဵပ်း ဢႃႈ ၼွင်ႉၸၢႆးၶဝ်ဝႃႈ မႂ်းမႆႈၶႄႇၶဵဝ်ႈလီ သူဝႆႉၶႅၼ်းၵမ်းလဵဝ်ဝႃႈ။ ၼၼ်ႉလႄႈ ႁဝ်းၵေႃႈ ၵဵပ်း ၵဵပ်း ၼႆႉ ၵဵပ်း ဢိူဝ်ႈ ၶႅၼ်းၵေႃႈ သူၼႆႉ ယႃႇလီဝႃႈ။ ဢၢႆႈၵေႃႈ မႂ်းႁဵၼ်းၸႂ်မႂ်း ၶၼ်ၸႂ်ၼႆဢေႃႈ။ ပတ်ႉတူၺ်း ဢၼ်ၼၼ်ႉ ဢေႃႈ မႃးၵဝ်သေ မႂ်းၵဵပ်းၶဵဝ်ႈမႂ်း ဢလူဝ်းဢိူၺ်း ၶဵဝ်ႈဢဝ်ၼႆႉ ၸူးၶႅၼ်းမႂ်း ပၼ်မိုဝ်းယဝ်ႉ ၵမ်းၼႆႉ ဝၢင်းပၼ်မိုဝ်းၼႃႇ။ မႃးၵဝ်ၶႄႇသူၼၼ်ႉလႄႈ ၸူးၶႅၼ်းလီ မႄႈမႃးဢႃႇပၢၵ်ႇ မႄႈဢဝ်ၽူဝ် ၵႃႈၵႆႇ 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 ၵမ်း ၼႆႉလႄႈ မႄႈသိုဝ်ႉ ဝၢင်းမူတ်း ၵမ်း မႄႈမႃးၵဝ် မႄႈမႃးၵဝ် သေပၼ်သူ မႃးၵႃႈၵႆႇ ၵႃႈၵႆႇ ၸူးၽူဝ်မၼ်းၵေႃႈ မႄႈသိုဝ်ႉ ဝၢင်းမူတ်း မႆႈသေၶဵဝ်ႈ ဝၢင်းၶွင်ယိင်းယဝ်ႉ သႂ်ႇၽႆးပႅတ်ႈဢွၵ်ႇၼၼ်ႉလႄႈ သႂ်ႇၽႆးပႅတ်ႈဢွၵ်ႇယိင်း ယဝ်ႉ ၵမ်းၼႆႉ ဢၼ်ပဵၼ်ၽီမႃၽၼ်မႃ လပ်းႁႃဢိူၼ်းယေးၵေႃႈ ၸဝ်ႈၽူဝ်မေးလႄႈ တုၵ်ႉၸဝ်ႈၽူဝ်မေးသူၸွႆႈ ၸွင်ႇလႆႈမိူဝ်းလၢတ်ႈၵႂၢမ်းၶေႃႈၼိုင်ႈတႄႉ ၼင်ႇဝႃႈ ဢီႈယွႆႈၼႆႉ ၸွင်ႇမီး ဝႃႈၵႃႈၸဝ်ႈဢိူၺ်း ၸဝ်ႈ ၸွမ်းၼင်ႇမႆႉၵူင်ၵၼ်ၼႃႇ တိုၼ်ႇတေႃႇလွႆၼၼ်ႉ ၶႅၼ်းၼႃႇ တေႃႇၸဝ်ႈႁဝ်း မိူဝ်းၸၵ်းဢဝ်ႁဵတ်းသွင် ႁဵတ်းဢၵူၺ် တမ်းသီၵၢင်ၸၢၼ်းၵၢင်တၢင်း ၸႅၼ်ႇသုတ်းၵွႆ ယူႇပိူၼ်ႈယၢင်ႈႁၵ်ႉ မႃးတွတ်ႇၽၵ်းပၵ်းၽၵ်းတဝ်ႈ ယူႇၸဝ်ႈဢမ်ႇပေႃးလႆႈတုၵ်ႉၶၶႃႈဢေႃႈ။ ဢၼ်ၵဝ်ၶႃႈတႄႉ ဢမ်ႇယူႇမိူင်းၵေႃႉၼႆႉၼႃႇ ၵေႃႈတေမိူဝ်းသဝ်းၵၢင်ႁၢဝ် မိူဝ်းပဵၼ်လဝ်ႈလူင်မႃမွင်း ပႂ်ႉလွမ်ၶျွင်းယဵမ်ႈသူယဝ်ႉ။ ၵွႆးဢႃႇၵႃႇ ၽႂ်လဵင်ႉမႃဝၢင်းၸမ်ပူႇၼႆႉၵေႃႈ ၸဵဝ်းဢွႆႇတၢင်းပေႃးမႃၶူၺ်း တူၺ်းလုၵ်ႈမႃမွင်း တူၺ်းလႃႈ တူၺ်းလုၵ်ႈလဝ်ႈလုၵ်ႈ တူၺ်းၵေႃႈမၼ်း တူၺ်းပေႃးမႅၼ်ႈလဝ်ႈလုၵ်ႈမႃမွင်း တႃမုင်ႈတူၺ်းၶျွင်း ဢၼ်ၶႃႈတႄႉ မဝ်ယူႇပိုၼ်ႉၸႄႈၵၢင် ၵမ်ႇပူႇၵူၼ်းၸွၼ်ႇယဝ်ႉ တေမိူဝ်းပဵၼ်လဝ်ႈလူင်မၢၵ်ႈမိူင်း မႃးဝႃႈမိူင်းၵၢင်ႁၢဝ် ပဵၼ်ၼၢႆးလဝ်ႈလႅင်းသွင် လႅင်းတႃႇ ပၢၼ်ၼၼ်ႉ ပဵၼ်တႃၶျွင်း လဝ်ႈလူင်မႃမွင်း ၵေႃႈထွင်ႇၵုၼ်ၸၢၼ်းႁိူဝ်ႈႁုင်ႈၵွၼ်ႇ။ ၵွႆးၵႃႈ ၽႂ်ဢွႆႇၶဝ်ႈမႃးၵေႃႈ ယႃႇပေဢွႆႇၽွင်းယၢမ်းမႃးတင်း လဝ်ႈလူင်မႃမွင်း မိူဝ်ႈမၼ်းတူၵ်းႁၢႆႉၵႂႃႇ ဢွႆႇဢမ်ႇဢွႆႇၵေႃႈ သုၼၵ်ႉၶ ၸၢင်ႈၵိၼ်ၼႃႇ ၸဝ်ႈမၢၼ်ႇ ယႃႇသေႁူၼ်ပၼ်ဢူင်ႇဢႃႈ။ ပေႃးလဝ်ႈမႃမွင်းၼႆႉ တူၵ်းၵႂႃႇၵေႃႈ သုၼၵ်ႉၶ ၸၢင်ႈလၢႆၶႃႈၵိၼ်ပၼ်ၵွၼ်ႇယဝ်ႉ ဝႃႈလိပ်းဝႃႈတၢႆ ၼႂ်းသၢႆဝၼ်းလႅင်း ဢမ်ႇသိူဝ်းလူၼ်ႉ ၸၢင်ႈၵိၼ်ၸႃႇပႃႇၼႃႇ။ ၵူၺ်းၵႃႈ ပေႃးလၢဝ်ဢလူင်လႅင် ပိူင်ၵူၼ်းမိူင်းၵႃႈတင်းလၢႆလႄႈ ၵူၼ်းမိူင်းၵႃႈတင်းလၢႆ မၼ်းယႃႇ ၶိုၼ်းလႆႈၵျူဝ်းၸႃး ၽႂ်လဵင်ႉမႃၵေႃႈ ဢွႆႇတၢင်းသူၼၵ်ႉၶႃႇမႃး ၶူၺ်းတူၺ်း တီႈလၢဝ်လုၵ်ႈမႃးမွင်း ၵူၺ်းၵႃႈ မႆႉသၢင်ႈတူၼ်ႈၼၼ်ႉ ၶဝ်ၸဝ်ႈၽၼ်းၸဝ်ႈ ၶဝ်ဢၼ်ၸဝ်ႈမိူဝ်း လႆႈၸၵ်းတွၵ်ႇသေယဝ်ႉ ႁဵတ်းသွင်မေႃႈ ၽွင်းမိူဝ်ႈတဝၢင်းၵၢင်တၢင်း ယူႇလႆႈၵိၼ်ၵေႃႈ ယူႇလႆႈၵိၼ်ၽၵ်း ယူႇလႆႈၵိၼ်ၽၵ်းပၵ်းၽၵ်းတဝ်ႈ သူၸဝ်ႈယူႇၸၢင်ႈၸႂ်မုၼ်သလၢင်း ယၢမ်းမႃးတၢင်းၼႆႉ ယူႇသမ်ႉၽၵ်းၼၼ်ႉ မီးဝႆႉလၢႆၸိူဝ်ႉလၢႆမဵဝ်း။ ၸဝ်ႈဢိူၺ်းၸဝ်ႈ ၶႃႈၸဝ်ႈၶဝ်တႄႉ မိူဝ်းယူႇမိူင်းၽႃႉပုၼ်ႉယဝ်ႉ မိူဝ်းပဵၼ်လၢဝ်မႃမွင်းယဝ်ႉ။ ၵူၺ်းၵႃႈ ၽႂ်လႃႇ မႂ်းလဵင်ႉမႃၵေႃႈ ယႃႇပၼ်ၵၢၼ်လၢဝ်မႃမွင်း တၼ်းတူၵ်းလႃႈ ၵူဝ်မၼ်းၵိၼ်သူ ၵူဝ်မၼ်းၵိၼ်သူ။ ၶႃႈတႄႉ ၶႂ်ႈမိူဝ်းယူႇၼိူဝ်ၵၢင်ၽႃႉပုၼ်ႉယဝ်ႉ။ ၵူၺ်းၵႃႈ ပဵၼ်မႆႉၵုင်ႇၼၼ်ႉ ၸဝ်ႈၵႂႃႇၽၼ်းဢဝ်ႁႂ်ႈလႆႈ ၸၵ်းႁဵတ်းတွၵ်ႇႁႂ်ႈလီငၢမ်းငၢမ်း ဢဝ်မႃးတၢင်းၵၢင်တႃႈၵၢင်တၢင်း လူဝ်ႇလႆႈၵိၼ်ၽၵ်းပၵ်းၽၵ်းတဝ်ႈလႄႈ ၸဝ်ႈဢိူၺ်း ယူႇပေႃးတုၵ်ႉၶ ၶၼ်ၸႂ်ႁႃၽၵ်း ဝႃႈၼႆၵေႃႈမႆႈ။ မိူဝ်ႈမိူင်းလႅင်းမႃး ဢၼ်ပဵၼ်ဢလွင်းပတ်ႉၶွင်ၵႂႃႇမႆႈၵေႃႈ ၸၵ်း ဢဝ်ႁဵတ်းတွၵ်ႇႁႂ်ႈငၢမ်း သၢၼ်သွင်ႁႂ်ႈငၢမ်း ၶဝ်ႈသွင်ၵေႃႈသႂ်ႇၶဝ်ႈၼႂ်းမွၵ်ႈမီးသၢမ်တၢင်ႇဝႃႈ မွၵ်ႈမီးသၢမ်တၢင်ႇ ဢဝ်မႃးၵမ်းၼႆႉ ဢဝ်မႃးတမ်းၵၢင်ၸၢၼ်းၶႃႈ ၽူဝ်မေးဝႃႈ ဢဝ်မႃးႁင်းသူၼႆႉ ပေႃးလဵင်ႉႁဝ်း ပၼ်ၽၼ်ၶမ်ႈဝႃးၼႆႉဝႃႈ ၸၵ်းႁဵတ်းသွင်ႁႂ်ႈဢဝ်မႃးတမ်းၵၢင်တၢင်းလႄႈၵေႃႈလီ ဢဝ်တမ်းၵၢင်ၸၢၼ်းၵေႃႈလီဝႃႈ သူၶႂ်ႈႁူႉ ယူႇပီႈၼွင်ႉမႃးသႂ်ႇၽၵ်းတဝ်ႈၽၵ်းပၵ်း ပေႃးႁၵ်ႉႁဝ်း ပေႃးလႆႈမႃးသႂ်ႇၼႂ်းသွင်ၼႆႉပၼ်ဝႃႈ ႁႃတမ်းၼႆႉ ၶဝ်ႈႁိူၼ်းမိူဝ်းဝႆး ပေႃးၶဝ်ႈႁိူၼ်းမိူဝ်း ၽႅဝ်ႁိမ်းၽီႈပႆဝႆႉၵေႃႈ ၼူၵ်ႉၵေႃႈမႃးၶႆႇသႂ်ႇ ၵႆႇၵေႃႈမႃးၶႆႇသႂ်ႇ ပဵတ်းၵေႃႈမႃးၶႆႇသႂ်ႇ ၵမ်းၼႆႉ ၼိုင်ႈဝၼ်းၼႆႉ သမ်ႉလႆႈထွၵ်ႇဢဝ်သၢမ်ပွၵ်ႈ သၢမ်ပွၵ်ႈဢႃႈ ၵမ်းၼႆႉ ပီႈလူဝ်းၶႃႈ ပီႈဢၢႆႈၶႃႈ သမ်ႉသိုဝ်ႈဝၢင်း မီးယၢင်ႇၵမ်းၼႆႉ ဢၼ်ၵိၼ်ၼႆႉ တဝ်ႈၼွၵ်ႈ မွၼ်ၸွၵ်း ၽိူၵ်ႇတူမ်ႈ ဢၼ်ၶႃႈမၵ်ႉၼႆႉၼေႃႈ မၼ်းလႅင်ႁူ ဢၼ်ၶႃႈမၵ်ႉၼႆႉမႆႈ ပီႈလူဝ်းၶဝ်မိူဝ်းလႄႇဝႃႈႁေႉ မီးထၢင်ႇလူး ပၢၼ်ႇၶိုၼ်ႈမိူဝ်းႁၼ်ၵူၺ်းလူင် ၶႆႇဝႃႈတဵမ်ပိဝ်မႃး ဢၢႆႈလွင်ႈ ၶႆႇလၢႆလၢႆၼမ်ၸႃႉလၢႆ ၶႆႇလုၵ်ႈတူႈဢႃႈ ၶႆႇပဵၼ်လၢၵ်ႈၸႂ်လႄႈလႄႈဢႃႈ ၶႆႇၵူႈမဵဝ်းၶႃႈ ပီႈလူဝ်း ဢဝ်မႃးပႅၵ်ႇဢၢႆႈလွင်ႈၼႆႉ ႁဝ်းပႅၵ်ႇသီႇ ၵေႃႈလႄႈ မိူဝ်းၸူးပီႈဢၢႆႈသူၽႂ်မႃးဝႃႈ ၶဵဝ်မီးယဝ်ႉလႄႈ မိူဝ်းၶႃႈလႄႈ ဢဝ်သႂ်ႇသႃႉမိူဝ်းၶႃႈလႄႈ ပီႈလူဝ်းဢိူၺ်း ၶႂ်ႈဝႃႈ ၸွၵ်းသႂ်ႇႁူဝ်ပႂ်ႉၵေႃႈလႆႈ မိူဝ်းပေႃးလမ်ဢႃႈ ၸွၵ်းမိူဝ်းမႄႈ မိူဝ်းၽႅဝ်ႁိူၼ်းၼွင်ႉ ယၢင်ႇၼၼ် ၶႂ်ႈလူၵ်ႈၵေႃႈ မႃးၵႃႈၸႂ်ထင် ႁႃး လမ်ၸဝ်ႈလူင်မႃးလႄႈဢႃႈ ဢၢႆႈလွင်ႈလႄႈ ၵူၺ်းၵႃႈႁၢင်ႈၼၼ်ႉ တဵမ်ပိၵ်ႉၵၼ်ၵႃႈၼႆႉ ဢၢႆႈၵူၺ်းမူႇယွမ်းမႃးထင်ၼႆႉမႂ်း ယိူဝ်ႈမိူဝ်ႈဢွင်ႇ ဢၢႆႈလွင်ႈ ၶႆႇလမ်ၵႃႈမႆႈ ၼႃႈမိူဝ်ႈပီႈဢၢႆႈ လမ်လမ်မႃး ဢဝ်လူးဝႆႉ ပေႃးဢဝ်သွင်ႇၸုင်ႇလႆႈၵိၼ်လႄႈ လႆႈၵိၼ်တီႈလဵဝ်ပီႈဢၢႆႈ ဢဝ်လူး မႃးမႄႈဢဝ်ၸုင်ႇသွင်ႇမိူဝ်း ဢဝ်မိူဝ်းလႄႈ ၸဵဝ်းမႃးသူင်ႇၼႃႈ ပတ်ႉဢဝ်မိူဝ်းၵေႃႈလႆႈ ၽိူဝ်ႇမိူဝ်းဢွင်ႇ ၸူဝ်ႈသွင်ႇမႃးႁႃႉ ဢဝ်သွင်ႇမႃး တေတမ်းၵႂႃႇသူဝႃႈ ပေႃးတမ်းလႆႈ ၼူၵ်ႉဝႃႈ ၶႆႇၵႆႇမႃး ၶႆႇၸိုဝ်ႈဝႃႈၼႆ လွၼ်ႉၸၢင်ႈလၵ်ႉၼႃႇ သူၶႂ်ႈႁူႉ မိူဝ်းတမ်းၼႂ်းႁူဝ်ၼွၼ်း ႁႃႉ ၶႂ်ႈႁိူၼ်းၼႆႉ မိူဝ်းတမ်းႁူဝ်ၼွၼ်းၼႂ်းႁိူၼ်းၼႆႉ သူၶႂ်ႈႁူႉ ဢဝ်မိူဝ်းတမ်းၼႂ်းႁိူၼ်းၵေႃႈမႆႈ ယဝ်ႉ ပေႃးၶဝ်ဢွၵ်ႇမႃးၵေႃႈ ၼူၵ်ႉၵေႃႈၽပ်ႉၶဝ်ႈႁူဝ်ၼွၼ်းၶႃႈၵႂႃႇ တဵမ်မႆႈ ၼူၵ်ႉဝႃႈ ၵႆႇဝႃႈ ပဵတ်း ဢဝ်ၶၢၼ်ႇဝႆႉၼေႃႈ ၵဝ်ၵႂႃႇၶီႈယႂ်ႇ မႂ်းၵႂႃႇၶီႈယႂ်ႇ ၵဝ်ၵႂႃႇၶီႈယႂ်ႇ ၵဝ်ၶီႈယႂ်ႇ မိုင်ႈဝၼ်းၼၼ်ႉလႄႈ ထွၵ်ႇပႅတ်ႈသီႇပွၵ်ႈဝႃႈ မၼ်းၵေႃႈတီႈပိူၼ်ႈတမ်းဢေႃႈ ၼႆဝႃႈ ပိူၼ်ႈတမ်းၵၢင်ၸၢၼ်း လူးႁႃးတမ်းၼႃႈႁိူၼ်း မၼ်းၸႂ်ႈႁဵင် တမ်းၵၢင်ၸၢၼ်းၵေႃႈမီး သမ်ႉမႃးတမ်းၵၢင်ၸၢၼ်းၵေႃႈလႆႈ ထိုင်မႃးတမ်းၵၢင်ၸၢၼ်းၼႆႉ ၶႃၶဝ်ႈႁိူၼ်းမိူဝ်းၵမ်းၵွႆး ၵမ်းမႃမိူဝ်းၶီႈယႂ်ႇ မႅဝ်းၶိုၼ်ႈမိူဝ်းၶီႈယႂ်ႇ လုၵ်ႈဢွၼ်ႇတၢင်ႇၵီႈလႅၼ်ႈမိူဝ်းၶီႈယႂ်ႇ ၼိုင်ႈဝၼ်းထွၵ်ႇပႅတ်ႈႁူၵ်းပွၵ်ႈဝႃႈ မႄႈမႂ်းၵေႃႈယဝ်ႉ ပိူၼ်ႈတမ်းၵိၼ်ၶႆႇႁဝ်းလႄႈ ၵိၼ်ႁဝ်းႁႂ်ႈၵိၼ်ၶီႈၼၼ်ႉ မၼ်းထုၵ်ႇႁဝ်းဝႃႈ ၽႃႈသပ်းယွႆႈယွႆႈ ၽုၵ်ႇၶဝ်ႈၽႆးပႅတ်ႈဢွၵ်ႇၵေႃႈမႆႈ ဝႃႈ ၼႆၼႆဝႃႈ ဝႆႉၼႃႇယဝ်ႉ ၵမ်းၼႆႉ ထိုင်မႃးဝၼ်းတူမ်းၵၢတ်ႇ ၼွင်ႉၸၢႆးၵေႃႈ ယၢၼ်ၽၢတ်ႇသိၼ်ႁိူၼ်း မိူဝ်းၶႆႈမႆႈသေ ၶဵဝ်လႄႈသွင်ၶႆႇ တင်ႈလႆႈၶိုၼ်းလႆႈမိူဝ်းဢဝ်ယဝ်ႉ။ ၼွင်ႉၸၢႆးၶိုၼ်ႈႁိူၼ်းမိူဝ်းယဝ်ႉ ယၢႆး ႁိူဝ်ႉ မႆႈသေၶဵဝ်လူး ၵဝ်ၸင်ႇဢဝ်ယူႇၶႅဝ် ဢဝ်ယႃႇသူပ်းပႆယူႇ ၽႂ်ပႆဢဝ်ဢႃႈ သွင်ၶႆႇလူး ပႅတ်ႈသွင်ၶႆႇၼၼ်ႉလူး သွင်ၶႆႇၵေႃႈ မိူဝ်ႈၵူႈမႃးတုင်းၼႆႉ ၵိၼ်ၶီႈဝႆႉ ၵူႈတေလမ်ၽႂ်ၽႂ်ၵၼ်ၼေႃႈ။ ၼွင်ႉၸၢႆးၵေႃႈ ဢမ်ႇၸႂ်ႈ ၶေႇၶိုၼ်း ၶေႇၶိုၼ်း ၼႂ်းၽႂ် လႆႈထုၼ်ႇၼဝ်ႈသွင်မဵတ်ႉ ပပ်ႉၶဝ်ႈသူပ်းပႆၵိၼ်သွင်ပႆယဝ်ႉဝႃႈ။ မိူဝ်ႈဝႃႈ ၽိူဝ်ႇဝၼ်းၵၢတ်ႇဝဵင်းပႃႇရႃႇၼသီႇလႄႈ ၼွင်ႉၸၢႆးသမ်ႉၵႂႃႇၵၢတ်ႇၵေႃႈမႃး ၵၢတ်ႇၵေႃႈမၼ်းၵိုၼ်းၼႆႉ တႃႇတေဝႃႈ ၸိုင်ဝႃႈ မိူဝ်းၵႂႃႇၵေႃႈ မၼ်းၸၢင်ႈသမ်ႉ ပေႃးလႆႈမိူဝ်းလႄႈ တူဝ်ၼႆႉၵႂႃႇၵေႃႈ မိူဝ်းၽႅဝ်ၼႂ်းၵၢတ်ႇၵူၼ်းၵိုၼ်းဢဝ်လူးၼေႃႈ။ သမ်ႉၶႂ်ႈတူတ်းဝႃႈ ၼွင်ႉၸၢႆးမၼ်းၵေႃႈ ၶႂ်ႈတူတ်းၼႆႉ ၼႃႈမူတ်းဢွၵ်ႇႁူးၵူၼ်ႈမႃး ၶူင်းလိတ်းလိတ်း လိတ်းလိတ်း ငႅပ်ႈႁိုဝ်ၵေႃႈဢမ်ႇလႆႈ ငႅပ်ႈႁိုဝ်ၵေႃႈဢမ်ႇလႆႈ။ ႁဵတ်းဝႃႈ မီးႁူးၵူၼ်ႈၼႆႉ တူတ်းသမ်ႉၸၢင်ႈဝိုတ်ႉၼူၵ်ႉသွၵ်ႈ ၶႂ်ႈတူတ်းၼႆႉ ငႅပ်ႈႁိုဝ်ၵေႃႈဢမ်ႇလႆႈ။ ပေႃးတေပၼ်မၼ်းဢွၵ်ႇ ဢိတ်းၼမ် ပၼ်ဢွၵ်ႇတဵမ်ယိူၼ်းလႄႈ ၵႂႃႇဢွၵ်ႇလမ်လမ် လမ်လမ်ႁူးၵူၼ်ႈၼၼ်ႉဝႃႈ။ ၼႆႉ ပၼ်ဢဝ်ပၼ်ၶိုၼ်း ပၼ်ၶိုၼ်း ပိူၼ်ႈဝႃႈႁႅင်းဢႃႈ ပဵၼ်တဵၼ်းၼႃႇ ၵၢတ်ႇၶိုၼ်းၼႃႇ ယႃႇတဵၼ်းၼႃႇ ပိူၼ်ႈဝႃႈၼႆ မၼ်းၵေႃႈၼိမ်တူဝ်မၼ်း တူဝ်ၼႃႇမူၼ်ႉဢွၵ်ႇ ၼႆႉ ပၼ်ၵၼ် ဢွၵ်ႇယၢင်ႇ ဢွၵ်ႇယၢင်ႇၼႆ ၵမ်းဢွၵ်ႇၸႂ်ဢိတ်း ပၼ်ဢွၵ်ႇဢိတ်းၼိုင်ႈၵေႃႈ ပၼ်ဢွၵ်ႇယၢင်ႇ ဢိတ်းဢိတ်း ၼႆဝႃႈ ဢွၵ်ႇသွင်ၵမ်း ဢူဝ်း သမ်ႉႁွမ်မႃးၵမ်းၼႆႉ ဢႃးလူဝ်း လူဝ်း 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 ဢူၺ်း မၼ်းႁွမ် ပိူၼ်ႈၼၼ်ႉ ပေႃးသုတ်းထႅဝ်ၵူႈတီႈ ႁွမ်မၢင်ႁေး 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 ၵူၼ်းၼၼ်ႉ တႃႇဝႆႉ ဢဝ်ႁွမ်မႃးၸွတ်ႇတၢင်းမိူင်းပႃႇရႃႇၼသီႇၵမ်းၼႆႉ ၶုၼ်ႁေႃၶမ်း သမ်ႉယိၼ်းသဵင်ဝႃႈ ပိူၼ်ႈၶၢႆဢၢင်ႈၵၢတ်ႇၼႆႉ ႁိူၺ်း ဢမၢတ်ႈၽွင်းမိူင်းၶဝ် ဢေႃႈ သူၵၢတ်ႇထွမ်ႇတူၺ်းလူး ၼႂ်းၵၢတ်ႇၼႆႉ ပိူၼ်ႈၶၢႆယင်ဢႃႈ။ မဵဝ်းသဝ်မႃး မႅင်ႇႁဝ်းၽူႈၸဝ်ႈၼုမ်ႇ မီးလႃႈ မၼ်းႁွမ်ၼႃႇ ၵၢတ်ႇၼႆႉ။ ႁွမ်ယင်ၵေႃႈဢမ်ႇႁူႉ ႁွင်ႉသွင်လူင်းၵွၼ်ႇၼႃႈ။ ႁွမ်သင်ယႃႇပၼ်ၶဝ်ၶၢႆသဵင်ႈလႄႈၼႃႈ။ ႁွင်ႉသွင်လူင်းၵွၼ်ႇၼႃႈ။ ပေႃးတၼ်းၼိုင်ႈမၢတ်ႈ ပေႃးတၼ်းၼိုင်ႈမၢတ်ႈ လႆႈပၼ်ႁႃႈပျႃး။ ႁွင်ႉသွင်လူင်းၵွၼ်ႇလႄႈ ႁွမ်ၼႃႇႁေး။ ႁွမ်သင်ၶႃႈၸဝ်ႈဢိူၺ်း ႁွမ်သင်ၶႃႈၸဝ်ႈဢိူၺ်း ႁွမ်သင်ၵေႃႈလၢတ်ႈဢိူဝ်ႈ တၢၼ်ႇယေႇမၢတ်ႈပၼ်ႁႃႈပျႃး ၸဝ်ႈမၢင်ႇတြႃး ၶႆႈၼူမ်ၼႃႇၶႃႈဢိူဝ်ႈ။ ႁွမ်သင်ယႃႇၶၢႆသဵင်ႈၸဝ်ႈဢိူၺ်း ပဵၼ်မွၵ်ႇဢီႈသင် ယႃႇပေၽူမ်ႈၶၢႆဢိူဝ်ႈ တေႃႇပဵၼ်ၸဝ်ႈၶႆႈၼူမ် ပေႃးၶႂ်ႈတၢႆၶႃႈယဝ်ႉ ႁွမ်ၼႃႇၶႃႈ ဢီႈသင်ၶႃႈၸဝ်ႈဢိူၺ်း ႁွမ်ၼႃႇၶႃႈဢိူဝ်ႈ။ ႁွမ်သင်ဢိူၺ်း ႁွမ်သင်ဢိူၺ်း ႁွမ်သင်ၵေႃႈလၢတ်ႈဢိူဝ်ႈ တၢၼ်ႇယေႇမၢတ်ႈ ၶုၼ်ႁေႃၶမ်းၼႆႉ ပၼ်ႁႃႈပျႃးဢိူဝ်ႈ ၶုၼ်ႁေႃၶမ်း ၶႂ်ႈၺႃးၶႆႈၼူမ်ၼႃႇၶႃႈဢိူဝ်ႈ။ ၵေႃႉဢၼ်ယူႇၸမ်ဢၢႆႈတုၵ်ႉၵတႃႇ ဢၼ်ယူႇၸမ်ဢလွင်းသထေးၼႃႇ ၵမ်းၼႆႉ သင်ႁွင်ႉဝႃႈ ႁွမ်တူတ်း ႁွမ်တူတ်း သမ်ႉဝႃႈဝႃႈ ဢလူဝ်း ၶိင်းဢမၢတ်ႈၸႂ်လမ် ၶိင်းဢမၢတ်ႈဢႃႈ ႁွမ်တူတ်းၶႃႈ ဝႃႈဝီႈလူင်ၵႂႃႇ ၼမ်ႉသၢင်ႈၵိၼ်ၵူၼ်းၼႃႇ။ ၶဝ်ၵၼ်ပႃးမွင်းတူၼ်ႈၼႆႉ သူဝႃႈႁွမ်တူၼ်ႈ ႁွမ်တူၼ်ႈလႆႈ။ ဢၢႆႈႁွမ်တူၼ်ႈတႄႉၶႃႈၸဝ်ႈ။ ႁွမ်တူၼ်ႈၶႃႈ။ ႁွမ်တူၼ်ႈသၶိုၼ်းမႂ်ႇၶႃႈဢေႃႈ။ ၸႂ်ႈၸႂ်ႈ မီးလႂ်တူဝ်မၼ်း မီးၼႂ်းၵၢတ်ႇၶႃႈဢေႃႈ။ ႁွင်ႉမႃးလႄႈ။ ပိူၼ်ႈႁွင်ႉမႃးလႄႈ ၵမ်းၼႆႉ တီႈႁိုဝ် သၶိုၼ်းမႂ်ႇၼႃႇ တူၼ်ႈႁွမ်။ ဢေႃႈ ဢၼ်ၶႃႈပဵၼ်ၸဝ်ႈတႄႉ ယင်းဢမ်ႇႁူႉတူဝ်ၶႃႈ။ ပိူၼ်ႈဝႃႈႁွမ်ၶႃႈ ဝႃႈၶႃႈဢမ်ႇႁူႉ။ ဝႃႈ ပိူၼ်ႈၵေႃႈႁူႉလႄႈ မီးသဵင်ၵဵင်းဢဝ်လူးဝႆႉ။ ၵၼ်ႉသူတ်ႇသူတ်ႇ မီးသဵင်ဝၢၼ် ဢဝ်ႁွမ်တူၼ်ႈ ႁွမ်တူၼ်ႈၼႆႉ ၽိတ်းၸႂ် ၽိတ်းၸႂ်။ ပတ်ႉဢွၵ်ႇၶိုၼ်ႈႁေႃမိူဝ်းဢေႃႈ။ ႁွမ်မၢင်ၸႂ်မႃးလႄႈ ႁွမ်တူတ်းမႃးတူၺ်း တူတ်းၽႂ်ဢၼ်ႁွမ်ၼၼ်ႉၸႂ်ႈယူဝ်ႉ တူတ်းသၶိုၼ်းမႂ်ႇဢႃႈ။ ၶႃႈႁွင်ႉဢဝ်တင်းတူဝ်မႃး ၸဝ်ႈထၢမ်လူးယဝ်ႉၼႆႁွမ်။ သၶိုၼ်းမႂ်ႇ တူတ်းႁွမ်ၼႆႉ ဢမၢတ်ႈဢူင်။ ၶႃႈၶဝ်တႄႉဢမ်ႇႁူႉၶႃႈ။ သူၼႆႉပဵၼ်ဢမၢတ်ႈမဵဝ်းၼႆႉ ၵွင်ႇသီႇၸႃႉ ၸႂ်ႈဢေႃႈ။ ၶုၼ်လုင်းလူင်လွင်ႈသူၼႆႉ ယိူဝ်ႈပႅတ်ႈတူတ်းႁွမ်ဢႃႈ။ သူၵိၼ်ၼမ်ႉသႃႇ သူၵိၼ်သပျႃႇ သူၵိၼ်ၼမ်ႉႁွမ်ဢႃႈ။ တူတ်းႁွမ်ၼႆႉ ဢမ်ႇၸႂ်ႈယူဝ်ႉ။ ဢေႃႈ ၶႃႈဢမ်ႇႁူႉၶႃႈ။ သူၵိၼ်ၽိတ်းပွမ်ၽိတ်းၶႅင် လိင်းယၢင်းပၢင်ႇၸိူဝ်းၼႆႉႁႃႉ။ ဢမ်ႇၵိၼ်ၶႃႈ။ တူတ်းတီႈထႅင်ႈလူး။ ဢမ်ႇမီးဢဝ်ၶႃႈယဝ်ႉၸဝ်ႈ။ ၼိင်ႈဢွၵ်ႇလႄႈ။ မၼ်းၸၢင်ႈၼိင်ႈၶႃႈ။ ၼိင်ႈဢွၵ်ႇလႄႈ။ ဢမ်ႇၸၢင်ႈၼိင်ႈၶႃႈ။ တူတ်းတီႈထႅင်ႈလူး။ ၶဝ်ၶႂ်ႈယိၼ်းသဵင်ၼႃႇ။ ဢလူဝ်း ဢမ်ႇၸၢင်ႈတူတ်းၶႃႈၼေႃႈ။ တႃႇႁဝ်းၼေႃႈ ယႃႇၽိတ်းဝုၼ်ႇၸုၼ်ႇၵေႃႈ ဢမ်ႇၸၢင်ႈတူတ်းဢဝ်ၶႃႈယဝ်ႉ။ ၼိင်ႈဢွၵ်ႇလႄႈ။ ဢမ်ႇၸၢင်ႈၼိင်ႈၶႃႈ။ ဝီႈၼႂ်းႁူင်ႇၵူၼ်လူး ဢၼ်ၶမ်မီးဢိတ်းႁႃႉ။ ယွင်ႈၶမ်ၼႂ်းႁူင်ႇၵူၼ်ၼေႃႈ။ ဢေႃႈ ၼႆတႄႉ ၸဝ်ႈယႃႇၽိတ်းပၼ်တၢမ်ႇပၼ်ဝူၼ်ႉၶႃႈၼႃႇ။ ဢိူမ်ႈ ပဵင်း ဢၼ်လွင်ႈမႃးဝီႈႁူင်ႇၵူၼ်တႄႉ ႁဵတ်းၼၼ်ၼေႃႈ။ ပေႃးသဵင်ဢၼ်ၶမ်ႁူင်ႇၵူၼ်ဝီႈၼႆႉ ဢဝ်ၶဝ်ၶုၼ်ႁေႃၶမ်းၵဝ် ၸႂ်ႈ တူၼ်ႈႁွမ်တႄႉမႃး ၸႂ်ႈတႄႉ။ တူတ်းတႄႉ တူတ်းတႄႉ။ ႁိူၺ်း ၶိင်းမႃးထဝ်ႈ။ ဢေႃႈ မႂ်းၵႂႃႇႁွင်ႉၸေႇတီႇလူင်မႃးလူး။ ႁွင်ႉၸေႇတီႇမႃးမႄႈ။ ၵႂႃႇႁွင်ႉဢယႃႇၶၢမ်ႇၶဝ်မႃးလူး။ ၵႂႃႇႁွင်ႉမႃးလူၼ်ႉတွင်းဝူၼ်ႉမႃးလူး။ ႁွင်ႉမႃးမူတ်းဢွင်ႇ။ သထေးမႃးၼႆႉ ပဵၼ်သထေးတူၼ်ႈႁွမ်။ ၵူၺ်းၵႃႈ သူမၼ်းၼၼ်ႉလႄႈ မႃႉႁဵင် ဝူဝ်းႁဵင် ၵႂၢႆးႁဵင် ၸၢင်ႉႁဵင် ငိုၼ်းႁဵင် ငိုၼ်းၼႆႉ ၸွႆႉပွင်းႁဵင် ၶမ်းၸွႆႉပွင်းႁဵင် ၶႃႈယိင်းႁဵင် ၶႃႈၸၢႆးႁဵင် ဢဝ်သူင်ႇမိူဝ်းလႄႈ သူ ဢဝ်ၸရၢင်းသူင်ႇမိူဝ်းလႄႈ ၼပ်ႉတေႃႇ ၵူၼ်းတူၼ်ႈႁွမ်ၼႆႉ ယႃႇဝႃႈတေတၢႆသမ်ႉ ႁႃးမိူဝ်းထႅင်ႈ ဢႃး လူႇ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  ဢူဝ်း တဵမ်ငိုၼ်း တဵမ်ၶမ်း တဵမ်ၵူၼ်းၵေႃႈမႆႈ ၵူၼ်းၸၢႆးလၢႆလၢႆ မႃးယူႇလူၺ်ႈမီးႁဵင် ယိင်းလၢႆလၢႆ မႃးယူႇလူၺ်ႈမီးႁဵင် ၵူၼ်း 2000။ ဢမ်ႇၸၢင်ႈဝႃႈ တႄႉ ယႃႇလႆႈမႆႈ ယႃႇ ပီႈလူဝ်းၶဝ်ၵေႃႈ လုၵ်ႉၵၢတ်ႇမိုဝ်းၵၼ်ဝႆႉ ပီႈဢၢႆႈၵေႃႈ လုၵ်ႉမႃး သိဝ်သီတၢႆၼႃႇ။ တွင်းသူယိၼ်းသဵင်ဢႃႈ ၵၢတ်ႇဝႆႉပီႈသၢင်ႇ ယိၼ်းၼႃႇ ယိၼ်းၼႃႇ သုမ်ႇလႆႈမႃးဢီးလႃႈ ယင်း ဢၼ်ႁွမ်မႃး ႁဝ်းၶႂ်ႈၼူမ်ယႃႇ သူၶႂ်ႈၼူမ်ႁႃႉ ၶႂ်ႈၼူမ်ဢႃႈ ၶႂ်ႈၼူမ်ဢႃႈ ႁၢင်ႈယိၼ်းဢီးဢီးၼႆႉ ဢၢႆႈႁူဝ်မႃးၸပ်းၶူၼ်ၼင်ႁွမ်သင်ဢႃႈ ၶုၼ်ၶၢႆယင်းဢႃႈ ၵၢတ်ႇၼႆႉဢႃႈ ဢၼ်ႁွမ်ဢီးယင်းဢႃႈ ၶႃႈဢမ်ႇလၢတ်ႈ ပေႃးလၢတ်ႈၵေႃႈ သူလႃႇႁဝ်း ၵမ်းမႃးလႃႈ ၵမ်းမႃးလႃႈ လႃႇတိၵ်းတိၵ်း ၸႂ်ႉသူၼႆႉ လႃႇႁၢႆႉလူး လႃႇ ၵမ်းလႃႈ လႃႇ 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 ပေႃးသူဢမ်ႇလႃႇႁဝ်း တေလၢတ်ႈၼႄသူ ႁွမ်ဢီးယင်းၵေႃႈ လႃႇ တေႃႈၵေႃႈ ၵႃႈၵၢတ်ႇၵႂၢမ်းၸဝ်ႈၼေႃႈ ၵေႃႈႁူႉ ၸဝ်ႈႁွမ်သင်ၵေႃႈ ပေႃးသူဢမ်ႇလႃႇ ၵေႃႈလႆႈႁူႉ ႁဝ်းလၢတ်ႈသူ ယႃႇလႃႇႁဝ်း လႃႇ ဢၢႆႈႁွမ်ၸႂ်လႄႈ ဢႃႈ ႁဝ်းႁိုဝ်ဢီးၼႆႉ သဵင်ႁွင်ႇဢေႈ သူဝႃႈ ဢဝ်မႃး ႁဝ်းၼုမ်ႇဢီးလႃႈ ႁဝ်းႁိုဝ်ၸႃႉဢဝ်မႃး တွင်းၸဝ်ႈမဵဝ်း ပိူၼ်ႈဢဝ်မႃးႁိုဝ် ဢီးယင်းလႃႇ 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 လႃႇ ႁဝ်းၽင်တူၺ်း ဢီးယင်းလႃႇ သူၶႂ်ႈႁူႉၼႃႇ ၶႂ်ႈႁူႉၽႅဝ် ႁွမ်တူတ်းမႃး ဝႃႈႁဝ်းမၢႆႁင် ဝႃႈၽႅဝ် ၶႂ်ႈဝႃႈတူတ်းႁွမ်လႃႇ ဢမ်ႇၸႂ်ႈတႄႉႁိုဝ် တူတ်းၽႂ်ႁွမ်ၼၼ်ႉၼႃႇ တူတ်းၼွင်ႉၸၢႆးသူ တူတ်းၵဝ်သႅၼ်ႁွမ် ၸႂ်ႈႁွမ်တႄႉၵႃႈ တူတ်းဢဝ်ၼႂ်းၽႃႈၵဝ် ပေႃးႁွမ်ပွၵ်ႈၵၼ် မၼ်းတေတူတ်းၼႂ်းၵၢတ်ႇႁိုဝ် ပိူၼ်ႈတူတ်းၼႂ်းၵၢတ်ႇႁွမ်ၼၼ်ႉ ၶႂ်ႈယၢၵ်ႈတူတ်းႁွမ်သူတႄႉ မိူဝ်းထၢမ်တူၺ်းၼွင်ႉၸၢႆးသူ ၵၢတ်ႇၼႆႉ ပိူၼ်ႈတူတ်းလႆႈ ပိူၼ်ႈလႆႈငိုၼ်းႁဵင်ၶမ်းႁဵင် ဝူဝ်းႁဵင် ၵႂၢႆးႁဵင် မႃႉႁဵင် ၵူၼ်း 2000 သူပိူၼ်ႈ ၵၢတ်ႇတေမႃး မိူဝ်းထၢမ်ၵႃႈ ဢဝ်ၵၢတ်ႇတေမႃး ပတ်ႉဢဝ်မိူဝ်းဢဝ်မႄႈ ဝၼ်းတုၵ်ႉၵႃႇ ဢၢႆႈၼွင်ႉ ဢေႃႈ ၶႂ်ႈဢဝ်မႃးတူတ်းႁွမ်ၵၢတ်ႇပူၼ်ႉၼႆႉ ၶႃႈၵိၼ်ထူဝ်ႇၼဝ်ႈသွင်မဵဝ်း ပီႈဢၢႆႈ ဢလူဝ်းမႃးၵႂႃႇၵူႈမိူဝ်ႈ 2 ပီမိူဝ်ႈဢၢႆႈ မႃးၵူႈမိူဝ်ႈ 2 ပီလူးမႃး ထႃႈဝႃႈၵူႈပီႈဢၢႆႈ ၵဝ်လူဝ်ႇပီႈဢၢႆႈမိူဝ်ႈလႆႈၼႃႇ လီ လီ လူၵေႃႈပဵၼ်သင်တႄႉ ၵေႃႈတႅၼ်းၶိုၼ်းလႆႈ ၵူႈ 2 ပီ တႅၼ်းသွင်လင်ၵႂႃႇမႃးၵေႃႈ ပႃးယိူဝ်ႈ ယိူဝ်ႈ ယိူဝ်ႈ ယိူဝ်ႈမႃး သူဢမ်ႇၵိၼ်ၼႃႇ ၶဝ်ႈပႆႇယၢင်ႇၶမ်ႈၼႆႉ ၵေႃႈမႃးၵိၼ် ၵေႃႈမႃးၵိၼ် ၶူဝ်းသူၼေႃႈၵွၼ်ႇၵေႃႈလႆႈ ၵၢတ်ႇပူၼ်ႉၼႆႉ ၶလႃႇသမ်ႉ မၼ်းတူတ်းသွင်မဵဝ်း လႆႈငိုၼ်းႁဵင်ၶမ်းႁဵင်ၵေႃႈ ၵေႃႈလႆႈဢၼ်လႆႈဝႃႈလႆႈမိူင်းၵွၼ်ႇၼႃႇမႂ်း တႃႇပဵင်းသႂ်ႇၵိူဝ်ၼႃႇ တႃႇပဵင်းသႂ်ႇၵိူဝ် ဢၼ်သႂ်ႇၵိူဝ်ၼႆႉ ၵိၼ်ဢၼ်တႃႇ ဢၼ်သႂ်ႇပဵင်းၵိၼ် ဢၼ်သႂ်ႇၵိူဝ်ၼႆႉ ၵိၼ်လိုၼ်းၼႃႇ မႄႈၵေႃႈ ၼင်ႈၶူပ်းၶဝ်ႈၶူဝ်ဝၼ်း သွၵ်ႈ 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 ၵိၼ်သိုင်ႈပဵင်းဢႃႈ ၵမ်းၼႆႉ မႃးၶူဝ်လေႃးၵိူဝ် ၵိၼ် မိူင်းၵေႃႈ တေလႅင်းဢႃႈ တွင်ႉမၼ်းၵေႃႈ ၵႂ်ႈၵႂ်ႈၼႃႇ ၼႂ်းတွင်ႉမၼ်းၼႆႉ မၼ်းၸဝ်ႈဝႃႈသိုဝ်ႈ သမ်ႉၵမ်းၶႂ်ႈမႃးၽႅဝ်ၵႂႃႇၶေႃးၼႆႉဢေႃႈ။ သုမ်ႇတူတ်းၽွင်ႈလႃႇ ပီႈသၢမ်တူတ်း ပေႃးတူတ်းသုမ်ႇသုမ်ႇပီႈ။ မိူင်းၵေႃႈလႅင်း သမ်ႉသမ်ႉမႃးၵေႃႈမႆႈ မၼ်းမႅၼ်ႈသွၼ်ႉ ၵူၼ်းဝၢၼ်ႈၽိူၵ်ႇၼႆႉ လီငၢမ်းငၢမ်းၵေႃႈမႆႈ ၼႆႉၶႃႈလႄႈ ၵႃႈၽုၺ်ႇၵိူၼ်ႇလူး ၵႃႈၽုၺ်ႇၵိူၼ်ႇလူး တွင်းၵေႃႈၵႃႈၼေႃႈ ပေႃးတူၵ်းထိုင် ၼႆႉ ႁူမၼ်းတိုၵ်ႉတိုၵ်ႉၶိုၼ်းယဝ်ႉၼေႃႈ။ မၼ်းၵေႃႈဢမ်ႇၸႂ်ႈၸုၵ်းသိုဝ်ႈ မိုဝ်းမၼ်းၶွၼ်ၽၢႆႇသၢႆႉၼႆႉ ၺႅပ်းႁူးၵူၼ်ႈၵိုၵ်းၵၼ်ႁႂ်ႈၼႆႁေ မိုဝ်းမၼ်းၶွၼ်ၽၢႆႇၵၢၼ်ၼႆႉ ၵွၼ်ႇႁူဝ်ၼဝ်ႁႂ်ႈၼႆ ၵွင်ႉငေႃး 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 ၵႂႃႇၸွမ်းတၢင်းႁႂ်ႈၼႆ။ ၵႃႈ မဵဝ်းၽုၺ်ႇၽၵ်းတူၵိူၼ်ႇမႃးလႄႈ ပေႃးၵႂႃႇသီႇႁႃႈဝႃးလူင်း ၶီႈဢမ်ႇပိတ်ႉလူင်းမႃး တေဢွၵ်ႇလီလီ မၼ်းဢဝ်ၵၼ်ႉၵၼ်ႉ သၼ်ႇ သၼ်ႇႁႂ်ႈၼႆ ၵႃႈပေႃးလူင်းၶီႈၶျေႃႉၶဝ်ႈၵူၼ်းၵွၼ်ႇ လႄႈၵေႃႈ ထွႆႇယေႃး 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 ထွႆႇယေႃးၵႂႃႇ မၼ်းၸဝ်ႈၽၢတ်ႇ မိုဝ်းမၼ်းၵေႃႈ ႁူးၵူၼ်းမၼ်းၼႆႉ ၶွၼ်ၼိုင်ႈ လႆႈၶွၼ်တိတ်းလႄႈၶႃႈ။ ၵႃႈၸဵတ်းပႅတ်ႇဝႃး လူပ်းၶီႈဢမ်ႇပီႈလူမႃး ၵိုတ်းၵၼ် ၵႂႃႇဝႆးၵေႃႈဢမ်ႇလႆႈ လႆႈၶေႃးမၼ်းၶွင်ၶဝ် မႃးတုင်ႇၵေႃႈၶျူပ်းလႄႈ ဢုမ်ႈ ဢူၺ်းၼေႃႈ ၵၢတ်ႇဝႃႈတေဝႃႈလူး ၶဝ်ႈၵၢတ်ႇၵၢတ်ႇတႄႉမႆႈ ၵိုတ်းလူးလႄႈၼေႃႈ ၵိုတ်းၵၼ်ၸဝ်ႈၵႃႇသၢၼ်ၶဝ် တေႃႇတေႃႇတၢၼ်ႇတၢၼ်ႇၼႆမႆႈ လၢႆၵူမ်ႈ ပိူၼ်ႈလၢတ်ႈတူဝ်မၼ်းၵေႃႈ ဢမ်ႇၸၢင်ႈလၢတ်ႈၵႂၢမ်းဢႃႈ ႁၢင်ႈႁႃႉ ႁၢင်ႈႁႃႉ ႁႃႉႁၢင်ႈ တၵ်ႉသဵင်ၵူမ်ႈ ၼႆႉၵိုတ်းတူဝ်လႄႈ ပိူၼ်ႈၵေႃႈ တၢင်းၵၢတ်ႇပိူၼ်ႈမႃးတႄႉ ၵေႃႈၵူၼ်းၼမ်ၵျၢင်ႉဢဝ်ၼႃႈ ၶွင်ၵၢတ်ႇဢၼ်ၵိုတ်းၼူၵ်ႇလူးဝႃႈ မၼ်းဝၢႆးၵၼ်ၼႆၼႃႇ မၼ်းၵေႃႈ ႁႂ်ႈသူမႃးၵျႃႉၵျႃႉ ႁႂ်ႈသူမႃးၵျႃႉၵျႃႉ တေႃႇၶႆႈႁႂ်ႈမႅၼ်ႈသူပ်းသူ မႃးလႄႈ မႃးၼမ်ၼမ်လႄႈ ပေႃးပိူၼ်ႈမႃးယႃႉမိုဝ်းၶွၼ်ဢၼ်ဢိုတ်းႁူးၵူၼ်းၼႆႉ တွင်ႈၵႅၼ်ႇႁႃႉ တွင်ႈၵႅၼ်ႇႁႃႉ တၵ်ႉသဵင် ႁႃၶဵမ်ႁႃႉ မၢၵ်ႇတုမ်ႇတူၵ်းႁႃႉ မၢၵ်ႇတွမ်ႇတူၵ်းႁႃႉ တၵ်ႉသဵင် ၵႂႃႇ ဢေႈ ပၼ်ၵႃႈပၼ်ၽိၼ်း ဢၼ်ပဵၼ်ဢၢႆႈတွင်ႈၵႅၼ်ႇၼႆႉ ပီႈၼႆႉ ဢၢႆႈၼႆႉ ဢၢႆႈၼႆႉ ၶိင်းၼႆႉ ပိူၼ်ႈမႃးၸူၺ်းၼႆႉ ဢမ်ႇၸၢင်ႈဝႃႈဝႆႉ။ တၢင်းၼႃႈၼႆႉ ဢမ်ႇပေႃးမီး ပိူၼ်ႈၵေႃႈယူႇတၢင်းလင်ထႅဝ် ပဵၼ်ထႅဝ်ၵူၼ်းၼႆႉ။ ႁႂ်ႈပဵၼ်ႁၢင်ႈ ၶဝ်ၵေႃႈ ႁႂ်ႈႁၢင်ႈ ႁႂ်ႈတွင်ႈၵႅၼ်ႇၼႃႇ တိုၵ်ႉဝႃႈ ႁႂ်ႈ ႁႂ်ႈဝႆႉ ၶွင်ၵူၼ်းလႆႈဢႃႈပၢၵ်ႇၶိင်းၵေႃႈလူး မၼ်းၵေႃႈ လူပ်ႉၽုၺ်ႇမိုဝ်းပႆလင်ၼႆႉၵေႃႈမႆႈ လူၼ်ႉလဵင်ႉၵေႃႈမႆႈ ၵူၼ်းမၼ်းသွင်ၽိုၼ်ၼႆႉ ပွင်ႇၽၢတ်ႇဢွၵ်ႇၵႂႃႇလႄႈ။ ၵူၼ်းသွင်ၽိုၼ် ယွၵ်ႇၵႂႃႇမီးၶိုပ်ႈမၢၵ်ႇၵႂႃႇတင်းၵူၼ်း။ ၸၢင်ႈပိူၼ်ႈယူႇပၢၼ်လင် မၼ်းလႆႈတဵမ်ပိၵ်ႉၼႃႇ သူပဵၼ်ဝႃႈ ၶီႈလၢႆလၢႆ ႁၢၵ်ႇၵၼ်ပိူၼ်ႈလႆႈ။ ဢူၺ်း ပိူၼ်ႈၼွမ်းထူၼ်ႈဢဝ် ပိူၼ်ႈၼွမ်းမႃးၽႄႈမူတ်းလႄႈ လွမ်တူဝ်မၼ်း မဵၼ်းတဵင်ႈသႅင်လႄႈ မၼ်းမဵၼ်းတဵင်ႈသႅင် ဢဝ်မၼ်းၵေႃႈ သဵင်ၵွင်ႈၸၢၵ်ႈ ဢဝ်ႁႅတ်ႇ ႁႅတ်ႇ ႁႅတ်ႇ ဢွၵ်ႇလႄႈၶွင် လူဝႃႈယၢင်ႇၵၢင်ၼႆႉ ပုင်ႇၵေႃႈ ၽႅပ်ႉလုၵ်ႉ ၽႅပ်ႉလုၵ်ႉ ၸုၵ်းသိုဝ်ႈမႃးဝႆႉ ၸုၵ်းသိုဝ်ႈမႃး ပႅပ်ႉ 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 လွမ်လိုၼ်းလႆႈ ၸႃႉမၢၵ်ႇၵၢဝ်ႇမၢၵ်ႇၶၢဝ် ဝႆႉထုၼ်ႇဢဝ်ၼၼ်ႉ ႁူင်ႇၵူၼ်းမႃးယၢတ်ႇ ဢူဝ်ႈ ယူႇလႄႈ ၵမ်းၼႆႉ ၼၵ်းၵူၼ်းၼႆႉ ၵူဝ်ပွင်ႇမီးၶိုပ်ႈၼႆႉ ၵူၼ်းသွင်ၽိုၼ်ၼႆႉ ပိူၼ်ႈၵေႃႈႁၢၵ်ႈထူဝ်းယဝ်ႉ ႁၢၵ်ႈ ဝႃႈလီပေႃးၶဵဝ်ၼႃႇ ထူင်တဵမ်မူတ်းယဝ်ႉ သူပ်းၶဝ်မႆႈ ႁႄႇလူဝ်ႇ သမ်ႉတူဝ် တူဝ် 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 တူဝ်တႄႉ တူဝ်ဝႃႈ ၶုၼ်ႁေႃၶမ်းၼႆႉ ႁၢၵ်ႈ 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 ၶီႈဝႃႈလႆႈဝႃႈလီၼႃႇ ၶုၼ်ႁေႃၶမ်းဝႃႈ တူဝ်ယႂ်ႇမူတ်းၼႃႇ ဢေႈ တူဝ်ယႂ်ႇမူတ်းၼႃႇ ဢေႈ တူဝ်ယႂ်ႇယင်းၶမ်ၽင်မႃး။ ၶုၼ်ႁေႃၶမ်းဢိူၺ်း ယင်းႁႃဝူဝ်းၵႂၢႆးတၢႆၵေႃႈလႆႈ ၶမ်ၽင်မႃး မၼ်းတူဝ်ဝႆႉၼႆႉ ဢလူဝ်း ၸႂ်ႈၶဝ်ၽင်ႁႂ်ႈၼႃႈ ပႆၶႂ်ႈႁၢၵ်ႈ ၶုၼ်ႁေႃၶမ်းဢႃႈ ဢူဝ်း ဢူဝ်း တူဝ်ႁႅင်ႈမႃးၽင်ဢိူၺ်း ၽႅဝ်မႃးလူင် ဢေႃႈ မႂ်းၵႂႃႇၸႂ်ႉၶဝ်ၽင်ႁႂ်ႈလူး တူဝ်ႁႅင်ႈဝႆႉၼႃႈ မႃးတၢႆဢႃႈ ဝူဝ်းတၢႆ ႁႅင်ႈတၢႆ ၸၢင်ႉတၢႆၵၼ်ၼႆႉ တီႈတူႇလူင်တူႇလၢင်ဢႃႈ ၶိင်းဢမႃႇၵၼ် ၶျေႃႇလူင်းၵႂႃႇၵၼ်ဝႆႉၼေႃႈ။ တူႇႁဝ်းၽင်ၸဝ်ႈဢိူၺ်း တူႇႁဝ်းၽင်ၸဝ်ႈဢိူၺ်း မၼ်းတူႇၼႅၼ်ႈယဝ်ႉ။ တူႇႁဝ်းၵေႃႈၽင်ၶႃႈၸဝ်ႈဢိူၺ်း ဝႃႈ ၶိုၼ်းၵႂႃႇမႃးလွင်ႈ တူႇတူတ်ႉ တူႇတူတ်ႉ တူတ်ႉၽႂ်ပႄႉတူႇ တူတ်ႉဢႃႈ တူတ်ႉဢၢႆႈႁိူၼ်းတၢင်းႁွင်ႇဝဵင်းဢိူဝ်ႈ ၵႂႃႇႁွင်ႉမႃးလႃႈ။ လွမ်တူၺ်းဝႃႈ ပိူၼ်ႈလၢၵ်ႈမိုဝ်းမႃးၼေႃႈ ၵုင်ႇၵူၼ်းယၢၼ်ႇဢူႈယူႇတဵဝ်းလႄႈ မႅင်းမူၼ်းၼႆႉ တွမ်ၸွမ်းၵူၼ်းၼႆႉ မွၵ်ႈမီး 4 ပေယဝ်ႉၼႃႇ။ လႄႈၼႆႉ မိူဝ်းၵႆႁူဝ်ဢၢႆႈၼႆႉ မႃးလွင်ႈသဵင် လပ်ႉ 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 မူႇယမ်မူတ်းဝႃႈမႆႈ မႃးဝႃႈ ၽႅဝ်ၵႂႃႇသိုဝ်ႉဝႃႈ ႁေႃၶုၼ်ႁေႃၶမ်း ႁၵ်ႉထူၼ်ႈၼႃႇ ယႃႇပေဢဝ်ၶဝ်ႈမႃး ယင်းတူဝ်ၼႆႉ ၵူၼ်းတူတ်းတူႇၶဝ်ၸဝ်ႈ ၸၢင်ႈပိူၼ်ႈယႃႉၶီႈမၼ်း ၸိူင်ႉၼၼ်တႄႉ ပိူၼ်ႈမႃးလၢတ်ႈ ၶုၼ်ႁေႃၶမ်းမူတ်းယဝ်ႉၼေႃႈ။ ဢႃႈ ႁဝ်းၶႃႈဢမ်ႇၵိၼ်ၼမ်ႉၶႃႈၼႆႉ ႁဝ်းၶႃႈဢမ်ႇၵိၼ်ၼမ်ႉၶႃႈ ယွၼ်ႉၼမ်ႉၶႃႈ ႁႅမ်တၢႆၵႂႃႇၶႃႈယဝ်ႉ လူဝ်ႇဢဝ်တၢႆၵႂႃႇၶႃႈယဝ်ႉ မၼ်းတူတ်းတူႇ သႂ်ႇသူပ်းႁဝ်းၶႃႈၼႆႉ ၵမ်းၼႆႉ ပိူၼ်ႈၼေႃႈ ၸႂ်ႈၵေႃႈ မႄႈၶုၼ်ႁေႃၶမ်း မႃးၸႅတ်ႈသီႈၵေႃႈ ပဵၼ်ၸႂ်ၼေႃႈ ႁိုဝ် မႃးတူတ်းဢဝ်ပိူၼ်ႈ ၶႃႈဢမ်ႇတူတ်းဢဝ်ၶဝ်လူင် ၶဝ်တူတ်းၵေႃႈ ၶဝ်ၶႃႈလူင် မႃးဢဝ်တူတ်းၵေႃႈလႄႈ ၵေႃႈၶႃႈဢမ်ႇဝႃႈၶႃႈလူင်။ ၶႃႈထၢင်ႇမၼ်းႁွမ် မၼ်းသမ်ႉႁွမ်ၶႃႈယိူင်း ၶႃႈၶႂ်ႈႁွမ် မၼ်းတူႇၵွႆးမၼ်းၶႃႈလူင်။ မႂ်းတေသင်ႇၵၼ်ႇတေႃးပိူၼ်ႈ ပေႃးမႃးမႅၼ်ႈၵၼ်ႇတေႃးပိူၼ်ႈၼႆ ႁႅမ်မႂ်းတၢႆ။ ၵေႃႈၶႃႈမႅၼ်ႈၵၼ်ႇတေႃး ၶႃႈမီးၵေႃႉႁူဝ်ၵွႆးၶႃႈယဝ်ႉ။ ဢဝ်ႁူဝ်မႂ်းၵၼ်ႇတေႃးပိူၼ်ႈ လူဝ်ႇၵၼ်ႇတေႃးပိူၼ်ႈတၢႆၵွႆးမႂ်း တၢၼ်ႇတၢႆၶႃႈ ယႃႇၸႂ်မူႇမူႇလူင် ႁႅမ်ယဝ်ႉ။ ယဝ်ႉ သင်မႃးလူင်ဝႆႉ မီးၵူၼ်းထွၵ်ႇၶၢမ်ႇၶႃႈယဝ်ႉ ၸွင်ႇမီးၵေႃႉတႃႇဝုၼ်ႇၶၢမ်ႇမီးယူႇၶႃႈယဝ်ႉ သွပ်ႇၶႃႈဝႆႉၶႃႈလႄႈ။ မၼ်းပဵၼ်ၵူၼ်းၽႂ် ပဵၼ်ပီႈပဵၼ်ၼွင်ႉၽႂ် ၵမ်ႈၽွင်ႈႁူႉတီႈမႆႈ ဢေႃႈ ၼႆႉပဵၼ်ပီႈဢၢႆႈသထေး ၸဝ်ႈဢမၢတ်ႈႁိူၼ်းမႂ်ႇၶႃႈၼႆႉ ၵမ်ႈၽွင်ႈၼွင်ႉမႃးလႄႈ ဝႃႈမၼ်းထုၵ်ႇၶိမ်ႇလႆႈလႄႈ ပိူၼ်ႈႁွင်ႉၼွင်ႉမႃးၼေႃႈ။ မိူဝ်းတီႈႁေႃၶႃႈၸဝ်ႈၼႆႉ ပတ်ႉဢွၵ်ႇမိူဝ်းၼႆႉ ၼွင်ႉၸၢႆးလႅၼ်ႈဢွၵ်ႇၵႂႃႇမႃး တီႈၶႃႈၼေႃႈ တၢင်ႇႁူဝ်ၼေႃႈ။ ပီႈဢၢႆႈမႂ်းႁိုဝ်ၼႆႉ ပီႈဢၢႆႈၸဝ်ႈႁိုဝ်။ ဢေႃႈ ၸႂ်ႈလီၶႃႈၼေႃႈ။ တီႈလႂ်မၼ်းတူတ်းတူႇ ဢေႃႈ ၵွပ်ႈပိူဝ်ႈမႃးၵူႈထုၵ်ႇၼေႃႈ သွင်မဵဝ်း သွင်ပေႇလႅင်ပေႇၼႆႉၶႃႈၼေႃႈ။ တေလႆႈထွၵ်ႇၶႃႈ တေလႆႈထုၵ်ႇၶီႈ လူဝ်ႇလႆႈၵၼ်ႇတေႃးပိူၼ်ႈၼႆႉ ၵၼ်ႇတေႃးၼႆႉ မွၵ်ႈၵႃႈၶႃႈ ဝူဝ်း 500 မႃး 500 ၵႂၢႆး 500 ဢိူဝ်ႈ ငိုၼ်း 500 ၶမ်း 500 သႅင် 500 ဢိူဝ်ႈ ပေႃးထွၵ်ႇၶႄႇၵေႃႈ ထွၵ်ႇၶႄႇလႃႈ ပေႃးထွၵ်ႇၶႄႇၵေႃႈ ထွၵ်ႇၶႄႇ ပေႃးထွၵ်ႇၶၢမ်ႇၵေႃႈ ထွၵ်ႇၶၢမ်ႇလႃႈ ပေႃးထွၵ်ႇၶၢမ်ႇ ႁူၺ်ႇယႃႇပဵၼ်မိူဝ်ႈၼႆႉၵေႃႈ မီးဝႃႈ မၼ်းလႆႈဢွမ်ႈပဵင်းၶႃႈ ၶႂ်ႈထွၵ်ႇၶၢမ်ႇၵႃႈ ၶႂ်ႈထုၵ်ႇၶႄႇၶၢမ်ႇပဵင်းၶႃႈ။ ႁဵတ်းၼႆၵေႃႈ မိူဝ်ႈၶူးၶူးၶမ်းမႃးၵေႃႈ မႃး 500 ဝူဝ်း 500 ၵႂၢႆး 500 ၶိုၼ်းမႃးထွၵ်ႇၶၢမ်ႇပျႃးၵမ်းၼႆႉ ပ လွတ်ႈပၼ်ပႅတ်ႈၶူဝ်းမၼ်းလီငၢမ်းငၢမ်း ၶူဝ်းသႅင်ၶူဝ်း ၶူဝ်းၶမ်းဢၼ်ၼိုင်ႈ ဢဝ်မႃးၼႆၵေႃႈမႆႈ ၵေႃႈၵမ်းမိူဝ်ႈပီႈလူဝ်ႇမႃးယူႇတူၺ်းႁဝ်းႁေ မၼ်းပဵၼ်ၵုမ်ႇယိူင်ႈၵၼ်ၼႃႇ တီႈမၼ်းလီ မၼ်းလီ ယၢႆးဢိူၺ်း ပီႈဢၢႆႈၶိုၵ်ႉမႂ်းမႂ်း ၼႆႉပဵၼ်ၼႆၼႃႇ။ မိူဝ်ႈလိုပ်ႈပႅတ်ႈၶမ်ႈဝႃး ဝႃႈႁိုဝ်ၼေႃႈ။ မိူဝ်ႈလိုပ်ႈပႅတ်ႈၶမ်ႈဝႃးၼၼ်ႉ ၶမ်ႈၼႆႉ ၸႃႉမိူဝ်းယူႇလူၺ်ႈၽႂ် ဢမ်ႇၶိုၼ်းမိူဝ်းယူႇလူၺ်ႈၼွင်ႉ ၶိုၼ်းဝႆႉႁိုဝ်။ ၶမ်ႈဝႃးဝႃႈ မၼ်းမီးမၼ်းယွၼ်းၵိၼ်မႂ်းဝႃႈ ၵဝ်မီးယႂ်ႇယွၼ်းၵိၼ်ၵဝ်ဝႃႈ ဝႃႈလႆႈၼႃႇ။ ၵူၼ်းၼႂ်းလေႃးၵႃႉႁဝ်းၼႆႉ တီႈၵၼ်ၼွင်ႉၵၼ်ၼႆႉ ၽႂ်မႃးၽႂ်မီးၵေႃႈ လူဝ်ႇလႆႈဝွၼ်းႁႃၵၼ်။ ဢမ်ႇလႆႈဝႃႈ ဢမ်ႇလူဝ်ႇဝႆႉၵႂၢမ်းၶၢတ်ႇဝႃႈ ဢီႈၶၢတ်ႇယႃႈဢႃႈၶၢတ်ႇ ဢမ်ႇလူဝ်ႇဝႆႉၵႂၢမ်းၶၢတ်ႇ ပၢင်ႇလီၸင်းတေႃႇၵၼ်။ ၼေႃႈ တြႃးတေႃႇၽြႃးပဵၼ်ၸဝ်ႈႁေႃးဝႆႉၼႆႉ ၸွင်ႇဝႃႈ ၵမ်းၼႆႉ တွင်းလႄႈတွင်းတႃႇ ဝႃႈတီႈၶုၼ်တဵမ်ၸွႆႈ ၼၢင်းပွင်ၼမ်ၼႃႇ။ ၽႂ်ၵေႃႈပွင်ႁႃ တႃႇၼမ်တၢင်းတၢၼ်း လွင်ႈပွင်ၶျၢၼ်း ဢေး ၸိၼႃႇၵုသူဝ်ႇ မိူဝ်ႈၼႆႉဝၼ်းၼႆႉ ၽႂ်ၵေႃႈပဵၼ်ပုၵ်ႉၵူဝ်ႇ ထမ်ႇမသဝၼ်ႇၼႃႇ တႃႇလႃႇပၵ်းပိူဝ်ႇၽႅဝ်မႃးယဝ်ႉ။ ၵမ်းၼႆႉ ၼိတိတမ်ႇပရိပုင်ႇ ၼမ်လိၵ်ႈၸဝ်ႈ တေႇသၼႃႇသွၼ်ဢေႃႈ။ ဢွင်ႇဢၢတ်ႇပႃႇပီႇၼႆႉ ပၼ်ယိင်းၸၢႆးတင်းလၢႆ မူႇၵျွင်းၶေႃထွမ်ႇ သဵင်ႁူဝ်တႃ ပေႃးလွင်ႈၸႂ်လီၸႂ်ဝၢၼ် လႄႈ ဢလွင်း ၸဝ်ႈဢလွင်းမျၢတ်ႈၼႃႇ ၸႂ်ၶေႃးသိုဝ်ႈၼႃႇ ပီႈဢၢႆႈႁဵတ်းၸိူင်ႉႁိုဝ်ၵေႃႈ ၸဝ်ႈဢမ်ႇၸႂ်လမ်တႄႉၼေႃႈ ဝႃႈသေၶႃႈပၢၼ်သိူၼ်း။ ပီႈဢၢႆႈၸဝ်ႈမႃးပဵၼ်တေႇဝတၢတ်ႈ ၼွင်ႉၸဝ်ႈမႃးပဵၼ်ၸဝ်ႈမျၢတ်ႈ ၸဝ်ႈသီႇထႃႇလႆႈထႃႇၽလႃႇယဝ်ႉ။ ၼႆႉပၼ်ပၢၼ်ဢွၼ်ၼင်ႇသိုၼ်းဝႃႈ မဝ်ႇၵႃႈပူႇၵႄႇပၢၼ်သိုၼ်း ၼႆႉမႃးပဵၼ်ၸဝ်ႈဢၢဝ်ႇမိူင်းလႄႈ ၸဝ်ႈၼၼ်ႇတႃႇ မႃးပဵၼ်တပႄးဝူင်ႈၵႅၼ်ႇ ၸဝ်ႈပုတ်ႉထမုၼ်ငဝ်း သွမ်းမႃးၼင်ႇမႄႈဢွၵ်ႇၽႃႉၵုင်ႇၵႃႈလႄႈ ပွၵ်ႇၽႃႉလၢႆထႃႇပၢၼ်သိုၼ်း မႃးပဵၼ်သုၵ်ႉထေႃးထၼမႃႇမင်ႇၵီႇ သီႇရိမယႃႇ မူႇၵွၼ်းၵိုၼ်းလႄႈ ထွမ်ႇမႃးလဝ်ႈတႃႇ ဢၼ်ၼင်ႇၼႆ ၸွမ်းမွမ်းၽႃႇလွင်ႈတႃႇလႃႇလႄႈ တေႇသၼႃႇ ၵမ်းၼႆႉတႃႇလီ ၵမ်းၼႆႉတႃႇပုၵ်ႉတၶႃႇလႄႈ တၢၼ်းဝႆႉဝၢင်းယႃႇပဵၼ်တွႆႇ ၼုမ်ႇမႃႇထဝ်ႈၸဝ်ႈၶႃႈ လႆႈယႃႇတၢင်း ၵုၼ်ၸၵ်း ၵုၼ်ပၸင်ႇၸၢၼ်း ဢွၼ်ၼႃႈၵၢၼ်ယိၼ်းသေတၢင်း ဢဝ်သႅင်ဢွင်ႇပဵၼ်ၶၢၼ်းသုတ်းသႅင် ဝႃႈၵႃႈယိင်းဢႃႇတႆးၵဵင်းတုင် လွႆသုင်တူၼ်ႈယၢဝ်း ႁၢဝ်ႈတႃလွႆပႄႇ ၶႄၽေးဢရႄး ၶႅၼ်းပိူဝ်ႇမဝ်မီးမႃးၶွင်ၸိတ်ႉဝႃႈ ၶႃႈမႃးၼႆႉ ၶဝ်ပဵၼ်မိုဝ်းဢီႈဝၼ်းၼႃႇ ၵႂႃႇမိုဝ်းသႃႇဝၼ်း ႁူင်တႃႇလူင်ဢွင်ႇသဵင်ႈတႄႉ ၼင်ႇဝႃႈ ၽယႃးယႃႇၼႃႇသူႇ မေႃလႆႈတိူဝ်ႉၵီႈၶွင်သၵ်း ၽိတ်ႈၵၢဝ်းလွင်ႈသႅၼ်ၽေး ၶဝ်ပဵၼ်မိုဝ်းလီဝၼ်းထူၼ်ႈ ၶုၼ်မုၼ်ၼၢင်းပျေႃႇ မိူင်းၵျေႃႇၸႃႉၸႃႉ လၢပ်ႈၽႃႇၼႃႇၼႄႇ ၸႃႉလႅၼ်ၽိတ်ႈမိူင်းထႆးၼေႃႈ။ ၸင်ႇဝႃႈ ၶမ်ႈၼႆႉ ၽႂ်ၵေႃႈဢွၼ်ၵၼ်ယိၼ်းသဵင်တြႃး ႁေႃးမႃးပွင်ႇၵႂၢမ်းတႆး ၵူႈၶေႃႈၵူႈၶေႃႈၼႆယဝ်ႉ။ ၸင်ႇဝႃႈ ယႃႇပေယိူင်ႈၵၼ်သေၵမ်းတႃႉ လွင်ႈမဝ်ႇမဵဝ်းလီၼႆႉ လွင်ႈမဝ်ႇၸဝ်ႈမဵဝ်းလီၼႆႉ ၵူႈလႆႈၶီဝၼ်းၼႃႈလိူၼ်ၼေႃႈ ၸိူဝ်ႉၶိူဝ်းၶႆႈလႄႈ ပျႃးမႃးဝႃႈ ၵွႆးဢႃႈ ၵႃႈပေႃးလွင်ႈလီၵေႃႈ ယဝ်ႉလူဝ်ႇယိူင်ႈၵၼ်၊ ပေႃးဢမ်ႇၸႂ်ႈလွင်ႈလီၼႆ ယႃႇပေယိူင်ႈၵၼ်ယဝ်ႉ။ ၵုသူဝ်ႇလႄႈ ဢၵုသူဝ်ႇလႄႈ တႅၵ်ႈၵၼ်ၼမ်လႆႈၼႃႈ၊ တႅၵ်ႈၵၼ်ၼမ်လႆႈၼႃႈ။ လွင်ႈတေႃႇၸဝ်ႈသမ်ႇၽႃႇ ပၢႆသမ်ႉပဵၼ်ၸဝ်ႈသထေး ပီႈဢၢႆႈၶဝ်သမ်ႉ ယႃႇလႆႈၺႃးၽေး။ သင်ၸိူဝ်ႉမီးတၢင်းၵုသူဝ်ႇလႄႈ ၸွမ်းထွၵ်ႈပႅတ်ႈ ဢမ်ႇမီးလွင်ႈၸဝ်ႈၸွမ်းမျွၵ်ႈပႅတ်ႈ ပီႈဢၢႆႈပိူၼ်ႈႁႅမ်တၢႆတႄႉၼႃႇ ဝႃႈသေၶႃႈလႄႈ ၵေႃႈလၢႆၶႃႈၶဝ်သင်ၶႅင်ယဝ်ႉ။ ဢၼ်လႂ်ၵေႃႈ မီးတၢင်းဢမုၼ်ၼႃႇလႄႈ ဢလွင်း ယႃႇမႃးၽေႃႇၸႂ်လီၸႂ်ဝၢၼ် ၼႂ်းပၢၼ်ယူႇဝၼ်းလႅင်းလႄႈ ၸွမ်းၶျႃႉဢဝ်ဢၢႆဝႆႉဢေႃႈ။ ၸွင်ႇဝႃႈ ၵူၼ်းၽူဝ်ၵူၼ်းမေးဢိူဝ်ႈ၊ ၵူၼ်းၼႃႈၽူဝ်ဢိူဝ်ႈ ယႃႇႁဵတ်းၼင်ႇၽူဝ်ၼၢင်းမူႇလႄႈၼႃႈ၊ ၵူၼ်းမေးဢိူဝ်ႈ ယႃႇပေၸင်းၵၼ် ၽိတ်းၵၼ်လႃႇ ၵူႈဝၼ်းငၢႆႈ သဵင်ပွင်ႇသဵင်ၵႅၼ်ႇဝႃႈ။ ၵွႆးဢႃႈ ၵႃႈၵူၼ်းၽိတ်းၵၼ်ၼႃႈ ယႃႇၽိတ်းမေႃပေႃႉၵၢၵ်ႇၼႃႈ၊ ယႃႇၶၵ်ႉမေႃပေႃႉႁိူၼ်းၼႃႈ။ ၵေႃႈလႄႈ သတိဝီႇရိယ ပူၼ်ႉသဵင်ႈတီႈလိူဝ်ၼႅၼ်ႈ ၽႂ်ၵေႃႈလီမႃးတီႈတွင်း ပၵ်းပိူင်ယိၼ်းတြႃးတီႈၼိူဝ်ၵျွင်း မႃးၵေႃႈ မႃးၼုမ်ႇမၢင်ထဝ်ႈ ပေႃးပေႃးၵၼ်ဢဝ် ၽိတ်းၵၼ်ၵေႃႈ တႄႉတႄႉ တီႈႁႆႈၶဝ် ၶိုၵ်ႉၵႂႃႇၽႃႇၸပ်းႁႆႈယဝ်ႉ။ ၵႂႃႇမႃး ပေႃးၽၼ်းမေႃတၢၼ်ႇၵေႃႈ ပွင်ၽၼ်းဝၢၼ်ႇၶမ်းၽၼ်းၸေႃႉ၊ မၢင်ၵေႃႉ ၽၼ်းၽၵ်းၽၼ်းၽႃႇ ၸိူဝ်းၼႆႉ ဢမ်ႇပဵၼ်လႆႈၸူးသင်လႃႈလႃႈ ဢမ်ႇပေႃးၵႂၢင်ႈမၼ်း ၸၢင်ႈၵွႆႁဵၼ်းၵူၺ်းဢေႃႈ။ ၸွင်ႇဝႃႈၼႆ ၸွမ်းမွင်းၽႃႇလွင်ႈတြႃး လၢၼ်ႇမွၵ်ႇ ပႆဢႃႇၵၢၼ်ၼႆႉ တီႈၸမ်ပရိပုင်ႇၼမ်ၼႃႇ တူၺ်းၼႆႉ တႄႉၼႃႇဝႃႈ သုတ်းၽွၵ်ႈ ၶဝ်ၵေႃႈယၢင်ႈဝႆႉပဵၼ်တူၺ်း ပွႆႇပတ်းပၢင်တြႃး မျႃးၵႃႈမျႃး သူဢမျႃးၵႃႈၸၢႆးလႄႈ ၸၢႆးလႄႈလေႃးယိင်း ၵိင်ႇမိူဝ်ႈလဵဝ်ၼႆႉ လီဝႆႉပုင်တမ်း ၵႂၢမ်းၸဝ်ႈငဝ်ႈမျၢတ်ႈသၢမ်မိူင်း ၵမ်းၼႆႉ သုၶၶျၢမ်းသႃႇ သုၶမင်ႇၵလႃႇ ၽႂ်ၵေႃႈ ႁႂ်ႈလႆႈၵတ်းယဵၼ် တႄႉၼႃႇဝႃႈ မၼ်းယႃႇၵၢင်ပူၼ်ႉတၢင်းမႆႈ ၽီၶွင် မိူင်းၶိုင် မိူင်းထုင်ႉ တုင်ၵဵင်း ဝဵင်းတီႈၸွမ်မွၼ်း ၽႂ်ၵေႃႈ ယိၼ်းဝူၼ်ႉ ၸႂ်ၸိူဝ်း ၸႂ်ၸိုင် ၸိူဝ်းလူၼ်ႉ ယွတ်ႈလႄႈ လေႃႇတႆး ထႆး ၸဝ်ႈၼႃႈဢလူင်း သုၶၶျၢမ်းသႃႇ သုၶမင်ႇၵလႃႇ ၽႂ်ၵေႃႈ ၵတ်းယိုၼ်းယဵၼ် ဢေးၽေး ၵတ်းၵႆၵၢင် ၶုၼ်လႄႈလေႃႇၼၢင်း ၽႂ်ၵေႃႈ သွင်ပွင်မိုဝ်းယုၵ်ႉဝၢင်းတဝ်ႈ ထုင်းတွႆႇၼိူဝ်တႃႇ မုၼ်ၼွႆႉ မုၼ်ၼွႆႉ။